ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝၵ်ႉၵလိမထေႇ ႁေႃးဝႆႉမိူဝ်ႈဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းၵေႃႈ ယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ သမ်ႉၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႈႁဝ်းၼွၼ်းငၢႆႈ ပဵၼ်ထိၼမိတ်ႉတ။ သင်ဝႃႈ သဵၼ်ႈတၢင်းသၢႆၵၢင်ၼႆႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းၼႃႇ။ သင်ဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ႁွင်ႉဝႃႈ မၸ်ႉၸျိမ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ႁွင်ႉဝႃႈ သဵၼ်ႈတၢင်းသၢႆၵၢင် ႁႃၵၢၼ်ႁႂ်ႈမၼ်းႁဵတ်း။ ဢၼ်လႂ်သဵၼ်ႈဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ တိုၼ်းႁၼ်ၼႄ တိုၼ်းဝူၼ်ႉၸွမ်းၼႄ တိုၼ်းႁၼ်ၼႄ ယဝ်ႉၵေႃႈ တိုၼ်းထတ်းသၢင်ၸွမ်းၼႄ ၸိူင်ႉၼႆ ႁွင်ႉဝႃႈ ပဵၼ်ၺၢၼ်ႇပိင်ႇၺႃႇၼမ်းၼႃႈ။ ပေႃးဝႃႈၶဵင်ႈပူၼ်ႉၼႆ သမ်ႉပဵၼ်သတိၼမ်းၼႃႈ။ ၵေႃႈၸွမ်းသတိယူႇတိၵ်းတိၵ်းၼႆ ႁွင်ႉဝႃႈၶဵင်ႈၼႃႇ။ ပေႃးယွၼ်ႇယၢၼ်းၼႃႇ သမ်ႉဢဝ်သမႃႇထိၼမ်းၼႃႈ။ သင်ဝႃႈ ဝိပသ်သၼႃႇၺၢၼ်ႇၼႆႉ တေလႆႈမီးၺၢၼ်ႇႁၼ်ႁူႉလႄႈ ၺၢၼ်ႇဝူၼ်ႉႁၼ်ႁူႉ ယဝ်ႉၵေႃႈ ၺၢၼ်ႇတႅပ်းတတ်း ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ တၢင်းႁၼ်မၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ၊ တၢင်းဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ႁၼ်သၽေႃးတီႈတင်ႈတႄႇၸိၵ်းႁူဝ်တေႃႇပၢႆတိၼ်။ ၵွပ်ႈဝႃႈ ၼႂ်းလူၵ်ႈလေႃးၵၼႆႉ မၼ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆႉ ဢမ်ႇၸႂ်ႈဝႃႈၵူၼ်းႁဝ်းၵူၺ်း တေႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ လွင်ႈတၢင်းႁၼ်ၽိတ်းယုမ်ႇၽိတ်းၼႆႉ လွင်ႈတၢင်းဢၼ်ပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႃႇ ႁွတ်ႈထိုင်မိူင်းၽီမိူင်းသၢင်ပုၼ်ႉၼႃႇ။ ဢႃႇယုဢသၢၵ်ႈၶဝ်ယၢဝ်းၼႃႇ ၶဝ်ၵေႃႈဢၢပ်ႈမိူၼ်ၼင်ႇတေဢမ်ႇတၢႆ ထၢင်ႇဝႃႈတေဢမ်ႇတၢႆ။ မိူၼ်မႁႃႇပျႃႇမႃႇၼၼ်ႉၼႃႇ မၼ်းၵေႃႈထၢင်ႇဝႃႈမၼ်းဢမ်ႇတၢႆ ပေႃးမၼ်းတၢႆသုတ်းၸူဝ်ႈၼိုင်ႈ သမ်ႉၵႂႃႇယူႇထႅင်ႈၽုင်သၢင် ထႅင်ႈၽုင်ၼိုင်ႈ ပၼ်ႇၵႂႃႇပၼ်ႇမႃးတိၵ်းတိၵ်း ယူႇယူႇ မၼ်းၵေႃႈဝူၼ်ႉမႃးၼႂ်းၸႂ်ဝႃႈ ဢေႃႈ ၵဝ်ၼႆႉဢမ်ႇတၢႆလူးၼႆႉ ဢၼ်လႂ်ၵေႃႈပဵၼ်ၵဝ်ဢုပ်ႉပိူင်ႇ ဢၼ်လႂ်ၵေႃႈပဵၼ်ၵဝ်ႁဵတ်း ၵဝ်တႄႇၵဝ်သၢင်ႈမူတ်းဢႃႈ။ ၵွပ်ႈပိူဝ်ႈမၼ်းယူႇၼႂ်းမိူင်းသၢင်ၼႆႉ မၼ်းဢမ်ႇႁူႉဝႃႈတၢင်းၼိူဝ်ၼႆႉ မၼ်းမီးထႅင်ႈ မၼ်းဢမ်ႇႁူႉ။ မၼ်းၵေႃႈႁၼ်တၢင်းတႂ်ႈ ႁၼ်ၼႂ်းမိူင်းၽီမိူင်းၵူၼ်း မၼ်းၵေႃႈထၢင်ႇဝႃႈ ၼႂ်းမိူင်းၵူၼ်းၼႆႉ မၼ်းၽၢၼ်ႇသၢင်ႈႁဵတ်းလႆႈ၊ ၼႂ်းမိူင်းၽီၼႆႉ မၼ်းၽၢၼ်ႇဢဝ်။ ၼႂ်းမိူင်းသၢင် ဢၼ်ယူႇၸၼ်ႉတႅမ်ႇၼႆႉ မၼ်းၼႆႉ မၼ်းၽၢၼ်ႇႁဵတ်းမူတ်းမူတ်း။ မၼ်းပဵၼ်ၸဝ်ႈလူၵ်ႈၼၼ်ႉၼႃႇ။ ဢၼ်သႃႇသၼႃႇႁိၼ်ႇတူႇ ပိူၼ်ႈယုမ်ႇယမ်ဝႃႈ ၶုၼ်ပျႃႇမႃႇၼႆႉ ပဵၼ်ၵေႃႉဢၼ်တႄႇသၢင်ႈလူၵ်ႈ ဢၼ်ဝႃႈၼၼ်ႉ။ မၼ်းမီးလွင်ႈတၢင်းယုမ်ႇၽိတ်းၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈႁူႉ ၽြႃးပဵၼ်ၸဝ်ႈၵေႃႈၶျွတ်ႈဢဝ်။ ဢၼ်လွင်ႈတၢင်းမၼ်းယုမ်ႇၼႆႉ မၼ်းၸႂ်ႈ ဢၼ် မၼ်းမီးဢၼ်လႂ်တီႈမၼ်းဢုပ်ႉပိူင်ႇၽွင်းငမ်း။ မိူဝ်ႈဢွၼ်တၢင်း မၼ်းသမ်ႉလႆႈႁဵတ်းသင်ႁဵတ်းသင်ဝႆႉလႄႈ မၼ်းႁွတ်ႈထိုင်မိူင်းသၢင်ၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈႁူႉၶႆႈၼႄမၼ်းမူတ်းမူတ်းသဵင်ႈသဵင်ႈ။ တေႃႇထိုင်မၼ်းပေႃးယွမ်းႁပ်ႉပႆလႄႈ တင်ႈၸႂ်တင်ႈၶေႃးထွမ်ႇတြႃးၽြႃးပဵၼ်ၸဝ်ႈၵေႃႈ ပဵၼ်ဢရိယႃႇၵႂႃႇ။ ယႃႇပေဝႃႈၵူၼ်းႁဝ်းတိူဝ်ႉ တေႃႈၼင်ႇပဵၼ်ၽီပဵၼ်သၢင်ၼႆႉ မၼ်းယင်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းယူႇၼႃႇ။ ဢၼ်ႁဝ်းၼႆႉ ပေႃးႁဝ်းၽိုၵ်းႁၼ်ဢၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈတႄႉတႄႉၼၼ်ႉၼႃႇၼႆႉ ၵေႃႈၵႃႈမၼ်းမီးၽွၼ်းလီသိုဝ်ႈၼႆ ပုၼ်ႈတႃႇၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ၵွပ်ႈဝႃႈမၼ်းမီးၶၼ်ႇထႃႇႁႃႈပိူင်ၼႆႉ မၼ်းမီးလွင်ႈတၢင်းတုၵ်ႉၶ မီးလွင်ႈၸဵပ်းလွင်ႈသႅပ်ႇၼႆႉ ဢၼ်ၼႆႉ မၼ်းပဵၼ်ၶေႃႈတႅၵ်ႈၼိူင်းလႆႈဝႃႈ မၼ်းပဵၼ်ႁိုဝ်ဝႆႉ ၸွင်ႇမၼ်းတုၵ်ႉၶတႄႉ ၸွင်ႇဝႃႈမၼ်းမၼ်ႈၵိုမ်းတႄႉၼႆႉ မၼ်းႁၼ်လႆႈလီဝႃႈ ပေႃးပဵၼ်ၵူၼ်းႁဝ်းၼႆႉ။ မၼ်ႈၵိုမ်းၵေႃႈ မၼ်းၵေႃႈႁၼ်လႆႈလီလီဝႃႈ ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းၼင်ႇၵႃႈႁိုဝ်ဝႃႈ။ သင်ႇဝေႇၵတြႃးၼႆႉ မၼ်းၸႅင်ႈၸႅင်ႈလႅင်းလႅင်းလီၼႃႇဝႃႈ။ လွင်ႈတၢင်းတုၵ်ႉၶဝႃႈၼႆႉၵေႃႈ ႁူႉၼႃႇ ပေႃးႁဝ်းၼင်ႈဝႃႈ ပေႃးၸဵပ်း ပေႃးပူၼ်ႉ ပေႃးၶိုၼ်ႈမႃး မၼ်းၵေႃႈၶၢၼ်ၸႂ် ဢၼ်ၶၢၼ်ၸႂ်ၵေႃႈ မၼ်းပဵၼ်တုၵ်ႉၶ။ ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼႆႉ တိုၼ်းဢုပ်ႉပိူင်ႇလႆႈၵမ်းလဵဝ်ဢႃႈ၊ မၼ်းတိုၼ်းႁၼ်တေႃႇၼႃႈတၼ်းတႃၵမ်းလဵဝ်ဢႃႈ။ ၵူၺ်းၵႃႈ ႁဝ်းတေယွမ်းႁပ်ႉလႆႈဢႃႈ ဢမ်ႇယွမ်းႁပ်ႉလႆႈဢႃႈၼႆ။ သေတီႈႁဝ်းမႃး ၸၢင်ႈတိုဝ်းၵမ်တြႃးယဝ်ႉၼႆႉ ပေႃးႁဝ်းဢမ်ႇယွမ်းႁပ်ႉလႆႈၵေႃႈ ပွင်ႇဝႃႈ ဢထိထၢၼ်ႇႁဝ်းၼႆႉ မၼ်းလူႉပႅတ်ႈဢႃႈ။ ဢထိထၢၼ်ႇႁဝ်းလူႉၵွႆပႅတ်ႈဢႃႈ။ ပေႃးပိူၼ်ႈၼၼ် ဢၼ်ပဵၼ်ၵူၼ်းၼႆႉ မၼ်းသၢင်ႇထုၵ်ႇလႄႈပိူၼ်ႈဝႃႈ၊ ပဵၼ်ၽီၼႆႉၵေႃႈ မၼ်းဢမ်ႇမီးဝႃႈ ဢၼ်ၸဵပ်းဢၼ်တုၵ်ႉၶၼႆႉ။ ဢၼ်ထဝ်ႈယင်းဢမ်ႇမီးၼႃႇ ၽီၼၼ်ႉ မိူင်းၽီႁူၵ်းၶူင်းၼၼ်ႉ ထဝ်ႈၸွမ်းဢႃႇယုၵူၺ်းၼႃႇ၊ ဢၼ်ဝႃႈတေထဝ်ႈမိူၼ်ၼင်ႇၵူၼ်းႁဝ်းၼႆႉ ဢမ်ႇမီးဝႃႈ။ ၼိူဝ်ႉႁဵဝ်ႈ ႁူဝ်ႁွၵ်ႇၸိူဝ်းၼႆႉ ဢမ်ႇမီးဝႃႈ။ ယေႃးၵႃႇတၢင်းၸဵပ်းတၢင်းမႆႈၵေႃႈ ဢမ်ႇမီးဝႃႈ။ လွင်ႈတၢင်းၸႃႇရႃႇလႄႈ ၽႅတ်ႇထီႉၼႆႉ ဢမ်ႇမီးဝႃႈ။ မီးလွင်ႈတၢင်းၸႃႇတိလႄႈ မရၼၵူၺ်းဝႃႈ။ တုၵ်ႉၶပဵၼ်ႁိုဝ်ၼႆၼႆႉ ဢမ်ႇပႆႇႁူႉဝႃႈ ႁူႉဢၼ်ပျေႃႇဝႆႉဝႃႈ။ မၢင်ပွၵ်ႈၵေႃႈ ပေႃးလိုမ်းဝႃႈ မၼ်းတေပဵၼ်မိူင်းတီႈဢၼ်မၼ်းသၢင်ႇထုၵ်ႇလႄႈပိူၼ်ႈယဝ်ႉဢႃႈ။ မၢင်ပွၵ်ႈၵေႃႈ သမ်ႉလိုမ်းတၢႆၼင်ႇၵဝ်ႇဢႃႈ။ တီႈတႄႉ မၼ်းပဵၼ်မိူင်းတီႈဢသၢၵ်ႈယၢဝ်း ၵႃႈၼၼ်ႉၵူၺ်း။ မိူင်းသၢင်ၼႆႉ သမ်ႉၼၢၼ်းတၢႆ။ ၵွပ်ႈပိူဝ်ႈမၼ်းၼၢၼ်းတၢႆပူၼ်ႉတီႈၼႃႇၼႆႉ ပေႃးလိုမ်းတၢႆၼၼ်ႉၼႃႇ။ ၵွပ်ႈပိူဝ်ႈဢသၢၵ်ႈယၢဝ်းၼႃႇၼႆႉ ပေႃးလိုမ်းပႅတ်ႈဝႃႈ ဢပျိၼ်ႇတၢႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၽီၵေႃႈ ႁၼ်ၽိတ်းယုမ်ႇၽိတ်းဝႆႉၼၼ်ႉၼႃႇ။ သၢင်ၼၼ်ႉၵေႃႈ ၶႅၼ်းႁၢႆႉ။ ၵွပ်ႈပိူဝ်ႈသင်ဢႃႈ မိူင်းသၢင်ၼႆႉ မၼ်းမီးၵူၼ်းယိင်းၵူၼ်းၸၢႆးၼႃႇ၊ ၽီၼႆႉယင်းမီးယူႇ ၵူၼ်းယိင်းၵူၼ်းၸၢႆး မီးၼၢင်းၽီၶုၼ်ၽီယူႇ။ ဢႃႇႁႃႇရၼႆႉၵေႃႈမီးယူႇ၊ ၵူၺ်းၵႃႈ မၼ်းၵိၼ်မိူၼ်ၼင်ႇမိူင်းၵူၼ်းႁဝ်း မၼ်းမီးႁူင်းယႃယႃၸိူင်ႉၼၼ်ၼႆ။ ၵူၺ်းၵႃႈ မိူင်းသၢင်ၼႆႉ မၼ်းတိုၼ်းမီးဢႃႇႁႃႇရ။ ပေႃးဝႃႈၶဝ်ၼင်ႈသမႃႇထိၼႆၵေႃႈ ၶဝ်ၵေႃႈဢိမ်ႇၵႂႃႇ ၵိၼ်ၶျၢၼ်ႇ။ ပေႃးၶဝ်ႈၶျၢၼ်ႇသမႃႇပတ်ႉ ၶဝ်ႈၶျၢၼ်ႇသမႃႇထိၼႆၵေႃႈ ဢိမ်ႇၵႂႃႇ။ ၶဝ်ဢမ်ႇလူဝ်ႇမႃးၵိၼ် လူဝ်ႇမႃးပျေႃႇၸွမ်းၼႂ်းဢႃႇယုင်ႇၵႃႇမၵုင်ႇ ၼႂ်းမိူင်းၽီ။ ယၢင်ႇမီးၽူႈယိင်းၽူႈၸၢႆးၼႆႉ သေတီႈမိူင်းသၢင်ၼႆႉ မၼ်းဢမ်ႇမီးယဝ်ႉၼႃႇ။ ၵွပ်ႈပိူဝ်ႈၼၼ် ထိုင်ပဵၼ်ၽီပဵၼ်သၢင်ၼႆၵေႃႈ မၼ်းယင်းမီးလွင်ႈတၢင်းယုမ်ႇၽိတ်းဝူၼ်ႉၽိတ်းယူႇ။ ၵူၼ်းႁဝ်းၼႆႉ ၶႅၼ်းႁၢႆႉ ဢၼ်ဝႃႈယုမ်ႇၽိတ်းဝူၼ်ႉၽိတ်းၼႆႉ မၼ်းတိုၼ်းဢမ်ႇမီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵူၺ်းၵႃႈ မၼ်းၵေႃႈသမ်ႉႁၼ်ဝႆးယူႇ။ ၵွပ်ႈပိူဝ်ႈသင်လႃႇ ၽြႃးပဵၼ်ၸဝ်ႈၵူႈသူႇသူႇ ၸဝ်ႈပၸ်ႉၸေႇၵႁဝ်းၸဝ်ႈ ၸဝ်ႈရႁၼ်းတႃႇၶဝ် တေလႆႈမႃးၵိူတ်ႇတီႈၼႂ်းမိူင်းၶူင်းၵၢင်ၼႆႉ ၸင်ႇတေပဵၼ်လႆႈ ၸင်ႇတေႁႂ်ႈထိုင်တီႈသုတ်းၶွင်တုၵ်ႉၶလႆႈ။ ပႃႇရမီႇၼၼ်ႉ မၼ်းၸင်ႇတေတဵမ်ထူၼ်ႈလႆႈၼၼ်ႉ ယွၼ်ႉပိူဝ်ႈဝႃႈ လႆႈမႃးၵိူတ်ႇမိူင်းၶူင်းၵၢင် လႆႈမႃးၵိူတ်ႇပဵၼ်ၵူၼ်းၶိုၼ်းဝႃႈ ၸင်ႇတေလႆႈပဵၼ်ပုတ်ႉထ။ ၼႂ်းပိုၼ်းလႂ်ၵေႃႈ မၼ်းဢမ်ႇမီးဢႃႈ။ ယူႇမိူင်းၽီလႆႈပဵၼ်ပုတ်ႉထ ယူႇမိူင်းသၢင်လႆႈပဵၼ်ပုတ်ႉထၼႆၵေႃႈ ဢမ်ႇမီး။ လႆႈမႃးၵိူတ်ႇမိူင်းၵူၼ်းလွၼ်ႉလွၼ်ႉဢႃႈ။ ပၸ်ႉၸေႇၵပုတ်ႉထၵေႃႈ မိူၼ်ၵၼ်ၼင်ႇၵဝ်ႇ၊ မႁႃႇသႃႇဝၵ ဢၵ်ႉၵရသႃႇဝၵၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ တေလႆႈမႃးၵိူတ်ႇပဵၼ်ၵူၼ်းၼႃႇ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႆႉ လႆႈဝႃႈမၼ်းၵၢမ်ႇလီ ၵုသူဝ်ႇယႂ်ႇ ႁဝ်းယႃႇပေၵႂႃႇထၢင်ႇယႂ်ႇၽႂ်ဢႃႈ။ ဢၼ်ႁဝ်းလႆႈမႃးၼႆႉ လႆႈဝႃႈၵၢမ်ႇႁဝ်းလီလိူဝ်ပိူၼ်ႈၼႃႇ။ ၵူၺ်းၵႃႈ ႁဝ်းတေႁတ်းႁဵတ်းဢႃႈ ဢမ်ႇႁတ်းႁဵတ်းဢႃႈ၊ ႁဝ်းတေယွမ်းႁပ်ႉလႆႈဢႃႈ ဢမ်ႇယွမ်းႁပ်ႉလႆႈဢႃႈ၊ ႁဝ်းတေႁတ်းၵျၢင်ႉတိုဝ်းၵမ်ဢႃႈ ဢမ်ႇႁတ်းၵျၢင်ႉတိုဝ်းၵမ်ဢႃႈ၊ ဢၼ်ၼႆႉမၼ်းမီးတီႈႁဝ်းဢႃႈ ၵမ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶ ယႃႇၽိုတ်ႇၶၢၼ်ၸႂ်ၼႆၵေႃႈ ဝူၼ်ႉထတ်းသၢင်တူၺ်းလီလီ။ ၼႂ်းလူၵ်ႈလေႃးၵ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆႉ ၶဝ်ယုမ်ႇယမ်ဝႃႈမၼ်ႈၵိုမ်း၊ ၶဝ်ယုမ်ႇယမ်ဝႃႈပဵၼ်သုၶ၊ ၶဝ်ယုမ်ႇယမ်ဝႃႈပဵၼ်ဢတ်ႉတ။ မိူၼ်ၼင်ႇတီႈဢမ်ႇလူႉဢမ်ႇၵွႆ ဢမ်ႇပၢင်းဢမ်ႇထဝ်ႈ ဢမ်ႇၵႄႇႁႂ်ႈပွၵ်ႈ၊ မိူၼ်ၼင်ႇတီႈဢမ်ႇမီးလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ႁႂ်ႈပွၵ်ႈ၊ မိူၼ်ၼင်ႇဢၼ်တီႈဢုပ်ႉပိူင်ႇၽွင်းငမ်းမၼ်းလႆႈယူႇ ၵူႈၸိူဝ်ႉၵူႈလွင်ႈ။ တီႈတႄႉမၼ်းဢမ်ႇၸႂ်ႈဢႃႈ။ ပေႃးဢဝ်ၵႂၢမ်းပဵၼ်တႄႉမၼ်းဝႃႈၼႆ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမီးဢၼ်လႂ်တီႈဝႃႈ မၼ်ႈမၼ်ႈၵိုမ်းၵိုမ်း၊ မၼ်းမီးသၽႃႇဝလႅၵ်ႈလၢႆႈၵႂႃႇ။ ယဝ်ႉတႄႉဝႃႈ မၼ်းတေၼၢၼ်းလႅၵ်ႈႁႃႉ ၸဵဝ်းလႅၵ်ႈလၢႆႈႁႃႉ ၵိုင်ႉၵၢင်ႉလႅၵ်ႈလၢႆႈႁႃႉၼႆ ႁူႉဝႃႈ မၼ်းတိုၼ်းတေမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇတီႈ။ ၵွပ်ႈၼၼ် ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇၵူႈတီႈလႄႈ မၼ်းၸင်ႇတေပဵၼ်ၵွင်တုၵ်ႉၶ။ ပေႃးမၼ်းမီးလွင်ႈတၢင်းလႅၵ်ႈလၢႆႈၵေႃႈ မၼ်းၵေႃႈတေဢမ်ႇတုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းလႅၵ်ႈလၢႆႈ မၼ်းၵိုမ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ မၼ်းၸင်ႇတေႁွင်ႉမၼ်းပဵၼ်ဢၼတ်ႉတ။ တီႈတႄႉၵေႃႈ ႁဝ်းၵေႃႈသမ်ႉလူဝ်ႇႁူႉဢၼ်ၼႆႉၵူၺ်း။ မီးဝႃႈ လူၵ်ႈလေႃးၵ မၼ်းၸွမ်းၵၼ်ၼႆႉ ႁဝ်းဢမ်ႇလူဝ်ႇၸွမ်းမၼ်းၼႃႇ။ တႃႁဝ်းတေဢမ်ႇၸွမ်းလႆႈၼၼ်ႉ ၼင်ႇႁိုဝ်ပေႃးတေပွင်ႇၸႅင်ႈလႅင်းသႂ်လႄႈ ႁဵတ်းၵၢၼ် ႁႂ်ႈမၼ်းပေႃးသၢင်ႇထုၵ်ႇလႄႈ ႁႂ်ႈမၼ်းပေႃးသိုဝ်ႈၸႂ် ႁႂ်ႈမၼ်းပေႃးမၢၼ်ႇမႅၼ်ႈ ဝႃႈၼၼ် ႁဝ်းတေလႆႈမႃးၵျၢင်ႉတိုဝ်းၵမ်တြႃး ၼႂ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ ပိင်ႇၺႃႇ သီႇလ သမႃႇထိၼႆႉ ပေႃးယေႃႈမႃးမီးယူႇသၢမ်ပိူင်ၼႆႉ ဢဝ်ၺၢၼ်ႇပိင်ႇၺႃႇ လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ဢွၼ်ႁူဝ်ထူဝ်းၼႃႈ ဝူၼ်ႉထတ်းတူၺ်းၼႂ်းတူဝ်ၶၼ်ႇထႃႇ သီႇၵေႃႉတေႃႇပၢႆတိၼ်ၼႆႉ တီႈတႄႉမၼ်းၵေႃႈ ဢမ်ႇၸႂ်ႈလူဝ်ႇၵႂႃႇဝူၼ်ႉလွင်ႈပိူၼ်ႈ ဢမ်ႇလူဝ်ႇၵႂႃႇႁႃလွင်ႈပိူၼ်ႈ ဢမ်ႇလူဝ်ႇၵႂႃႇႁူႉလွင်ႈပိူၼ်ႈၼေႃႈ တီႈတႄႉမၼ်း မၼ်းလူဝ်ႇႁူႉတူဝ်ၸႂ်ၸဝ်ႈၵဝ်ႇၵူၺ်းၼႃႇ။ တီႈတႄႉမၼ်းၼႆႉ မၼ်းဢမ်ႇၸႂ်ႈလူဝ်ႇၵႂႃႇႁူႉလွင်ႈပိူၼ်ႈ ဢမ်ႇၸႂ်ႈလူဝ်ႇၵႂႃႇသွၼ်လိၵ်ႈသွၼ်လၢႆးလႄႈ ပိင်ႇၺႃႇတၢင်းႁူႉ တေလႆႈၵႂႃႇႁူႉၽႃႇသႃႇ တေလႆႈၵႂႃႇႁူႉလိၵ်ႈႁူႉလၢႆး ၵႂႃႇယူႇဝၢၼ်ႈမိူင်းပိူၼ်ႈၼႆႉ မၼ်းဢမ်ႇၸႂ်ႈ။ မၼ်းမီးတီႈၼႂ်းတူဝ်ၼႂ်းၸႂ်ႁဝ်းၼႆႉသဵင်ႈသဵင်ႈဢႃႈ။ ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ လွင်ႈတၢင်းတုၵ်ႉၶၼႆႉၵေႃႈ မီးတီႈၼႆႈဢႃႈ။ ဢပႄႇသီႇၽုမ်ႇမီးၵေႃႈ မီးတီႈၼႆႈဢႃႈ။ တေႁွတ်ႈထိုင်မိူင်းၽီမိူင်းသၢင်ၵေႃႈ မီးတီႈၼႆႈဢႃႈ။ တေၵႂႃႇၼိပ်ႉပၢၼ်ႇၼႆႉၵေႃႈ သမ်ႉမီးတီႈၼႆႈၼင်ႇၵဝ်ႇ။ ႁဝ်းသမ်ႉတေၵႂႃႇလႄႇႁႃသွၵ်ႈႁႃ လႆႈတၢင်းႁိူဝ်ႉလၢႆလၢႆၼႆႉ မၼ်းၵေႃႈဢမ်ႇမီးပရယူတ်ႇ ဢမ်ႇမီးၽွၼ်းလီသင် ပုၼ်ႈတႃႇႁဝ်း။ ၵူၺ်းၵႃႈ မၼ်းတိုၵ်ႉလပ်ႉဝွတ်ႇဝႆႉ မၼ်းတိုၵ်ႉလပ်ႉသိင်ႇဝႆႉၼႆ မၼ်းဢမ်ႇမီးၽႂ်မႃးၸီႉ ႁႂ်ႈမၼ်းၸႅင်ႈလႅင်းၸိူင်ႉၼၼ်ၵူၺ်းၵႃႈ။ ႁဝ်းလူဝ်ႇႁႃတီႈဢၼ်မၼ်းၸႅင်ႈလႅင်းၼၼ်ႉၼႃႇ။ ႁဝ်းလူဝ်ႇႁဵတ်းသုတမယၺၢၼ်ႇ ထွမ်ႇႁႂ်ႈၶဝ်ႈၸႂ်လီလီၼၼ်ႉၼႃႇ။ ပေႃးထွမ်ႇၶဝ်ႈၸႂ်လီလီယဝ်ႉၼႆၵေႃႈ ၽႃႇဝၼႃႇမယၺၢၼ်ႇ ၼင်ႈလပ်းတႃၽႃႇဝၼႃႇတူၺ်း သိၼ်ႇၺႃႇမယၺၢၼ်ႇၼႆႉ ဢဝ်ၸႂ်ဝူၼ်ႉထတ်းသၢင်တူၺ်းလီလီ ဢၼ်လႂ်ပဵၼ်ဢၼ်လႂ် ဢုပ်ႉပိူင်ႇလႆႈတႄႉႁႃႉ ဢမ်ႇဢုပ်ႉပိူင်ႇလႆႈတႄႉႁႃႉ ပဵၼ်ႁဝ်းတႄႉႁႃႉ ဢမ်ႇပဵၼ်ႁဝ်းတႄႉႁႃႉၼႆႉ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ႁိုဝ်ဝႆႉလႃႇဢေႈၼႆ။ ပေႃးတေဢဝ်ႁူႉၽူဝ် မူတ်းမူတ်းသဵင်ႈသဵင်ႈၼၼ်ႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇၼႆႉ သင်ႇၶႃႇရတင်းမူတ်းတင်းသဵင်ႈၼႆႉ ၼႂ်းသၸ်ႉၸဝႃႇလတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်းၼႆႉ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇၼႆႉ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတႃႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းမႃးယဝ်ႉတီႈဢၼတ်ႉတႃႇသဵင်ႈသဵင်ႈၼႆႉၼႃႇ။ ဢၼ်ဝႃႈပဵၼ်ၵဝ်မီးၵဝ်ၼႆႉ မၼ်းတိုၼ်းဢမ်ႇမီးလူး မၼ်းတိုၼ်းပဵၼ်ဢၼတ်ႉတႃႇသဵင်ႈသဵင်ႈဢႃႈ။ ဢၼ်လႂ်သဵင်ႈ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ယွၼ်ႉဢၼ်ႁဝ်းတုၵ်ႉၶၼႆႉ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီးမိူဝ်ႈတူဝ်ႈမိူဝ်ႈတၼ်းၼၼ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢတ်ႉတၼႃႇ။ ဢတ်ႉတပဵၼ်ႁိုဝ်လႃႇ။ ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ်ၼၼ်ႉၼႃႇ။ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႃႇ ယႃႉႁဝ်းသေႇသေႇ ၼိၸ်ႉၸႃႉႁဝ်းသေႇသေႇ။ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပူႇၵၢင်ႉ ၵဝ်ပဵၼ်ပူႇႁဵင် ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင်ပုၼ်ႉၼႃႇ။ သွင်မႃးၼႆႉ ၵဝ် တီႈၼႆႈ ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ဝၢၼ်ႈၼႆႉ မိူင်းၼႆႉ သူၼ်ၼႆႉ ႁႆႈၼႆႉ ၼႂ်းလူၵ်ႈၵမ်ႇၽႃႇၼႆႉ ၼႂ်းလိူၼ်ၼႂ်းလၢဝ် ၼႂ်းမိူင်းၽီမိူင်းသၢင်ပုၼ်ႉၼႃႇ။ ၵဝ်မီးၼႆႉ ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးတီႈယူႇတၼ်းသဝ်း ၵဝ်မီးပီႈမီးၼွင်ႉ ၵဝ်မီးဢုတ်ႉၸႃႇရတၼႃႇ ငိုၼ်းၶမ်း တေႃႇထိုင်ၵဝ်မီးဝၢၼ်ႈမီးမိူင်း ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ။ ဢၼ်ၼႆႉ ဢၼိၸ်ႉၸႃႉႁဝ်း။ တေႃႇထိုင်ပေႃးမီးၵဝ်ၵေႃႈၼႆႉ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်ၼႆႉ ၵဝ်ၸိူဝ်းၼႆႉ တီႈမၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတႃႉ၊ မၼ်းႁူမ်ႇႁပ်ႉတပ်ႉဝႆႉ တီႈမၼ်းဢမ်ႇၸႂ်ႈၵဝ်ၼၼ်ႉ။ ၵွပ်ႈပိူဝ်ႈဢၼ်လႂ်ၵေႃႈ ယုမ်ႇယမ်ဝႃႈပဵၼ်ၵဝ်တိၵ်းတိၵ်းလႄႈ ၵႂႃႇၼႃႈဢမ်ႇလိုမ်းလင်ၼၼ်ႉၼႃႇ။ တေႁဵတ်းသင်ၼိုင်ႈၸိူဝ်ႉၼိုင်ႈလွင်ႈ ၼိုင်ႈပွၵ်ႈၼိုင်ႈၵမ်းၵေႃႈ ပဵၼ်ဢၼ်ယၢပ်ႇဢၼ်ယဵၼ်း ပဵၼ်ဢၼ်ၽိုတ်ႇတႄႉတႄႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵဝ် ၵွပ်ႈပိူဝ်ႈဢတ်ႉတ ႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ တီႈတႄႉမၼ်းပဵၼ်ဢၼတ်ႉတ မူတ်းမူတ်းသဵင်ႈသဵင်ႈ။ ၵူၺ်းၵႃႈ ဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉ။ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇႁူႉႁၼ်သၽေႃးဢၼတ်ႉတၼၼ်ႉ ႁူမ်ႇႁပ်ႉတပ်ႉဝႆႉ ဢမ်ႇၵႃးၼႆ သမ်ႉမတ်ႉဝႆႉထႅင်ႈ မတ်ႉၶေႃး မတ်ႉၶႃ မတ်ႉမိုဝ်းဝႆႉထႅင်ႈ ဢမ်ႇၸၢင်ႈၼိုင်။ တၼ်ႇႁႃႇၼႆႉ မၼ်းမတ်ႉဝႆႉ။ ၼႆႉ မၼ်းပဵၼ်ဢၵျွင်းတၢၼ်ႇလီ လႆႈၽဝၸၢတ်ႈၼႃႈထႅင်ႈၼႃႇ။ တၼ်ႇႁႃႇၼႆႉ ပေႃးဢမ်ႇပႆႇတတ်းၶၢတ်ႇလႆႈၼႆၵေႃႈ ဢုပႃႇတၢၼ်ႇၼႆႉမႃးၼႃႇ။ ၸႂ်တိတ်းဢၼ်လႂ်ၵေႃႈ ပဵၼ်ၼၼ်ႉၼၼ်ႉၼႃႇ။ ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ပဵၼ်လေႃးၽ တေႃးသၼႆႉ တေႃးသႁႅင်းၼႆႉၵေႃႈ ဢၵုသူဝ်ႇၵၢမ်ႇၵေႃႈ ၵိူတ်ႇဢၼ်ၼၼ်ႉ။ ပေႃးမၼ်းၵိူတ်ႇမႃးၼႆႉၵေႃႈ ႁူႉဝႃႈမၼ်းတေလူင်းတၢင်းတႂ်ႈၼႃႇ မၼ်းတေဢွၼ်ၶိုၼ်ႈတၢင်းၼိူဝ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတႄႉ မၼ်းမီးတႄႉလႄႈ ၸင်ႇလႆႈလၢတ်ႈၼၼ်ႉၵႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇၶႂ်ႈတုၵ်ႉၶထႅင်ႈပွၵ်ႈသွင်ယဝ်ႉၼႆၵေႃႈ ႁဝ်းလူဝ်ႇမႃးႁႃသဵၼ်ႈတၢင်း တႃႇတေဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ၊ သဵၼ်ႈတၢင်းတႃႇတေႁဵတ်းႁႂ်ႈႁဝ်းၵိုတ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းသႂ်ႇဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈ။ မိူၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉ မိူဝ်ႈဢမ်ႇပႆႇႁၼ်ၸဵပ်းၼႆႉ ၸႂ်ႁဝ်းပိဝ်ၼႃႇ၊ ပိဝ်ၵႂႃႇတၢင်းၼႆႉတၢင်းၼႃႈ၊ ပိဝ်ၵႂႃႇဝၢၼ်ႈၼႆႉဝၢၼ်ႈၼႃႈ၊ ပိဝ်ၵႂႃႇမိူင်းၼႆႉမိူင်းၼႃႈ၊ ပိဝ်ၵႂႃႇဢိူင်ႇၼႆႉဢိူင်ႇၼႃႈ။ ၵမ်းၼႆႉ ႁၢမ်ႈဝူၼ်ႉတူၺ်း လွင်ႈၸႂ်တီႈမၼ်းပိဝ်ၼႆႉ၊ မၼ်းၽုင်ႉမၼ်းပိဝ်ၼႆႉ မၼ်းသမ်ႉပိဝ်လွင်ႈသင် ဝူၼ်ႉလွင်ႈသင်၊ ဝူၼ်ႉလွင်ႈတၢင်းလင်ၼႆႉ ၼၼ်ႉၵေႃႈ ဝူၼ်ႉလွင်ႈတၢင်းၼႃႈၼႆႉ ၼၼ်ႉၵေႃႈ ပိဝ်တိၵ်းတိၵ်းၼႆႉ။ ၵူၺ်းၵႃႈ မၼ်းမီးလွင်ႈတၢင်းၼႆႉဝႃႈ ၵမ်ႈၼမ်ၼႆႉ ဝူၼ်ႉတၢင်းလင်၊ ၵမ်ႈပေႃးယဝ်ႉ ဝူၼ်ႉတၢင်းၼႃႈ၊ ၵမ်ႈပေႃးယဝ်ႉ ဝူၼ်ႉတၢင်းလင်။ ႁဵတ်းၵႂႃႇႁဵတ်းမႃး ဢမ်ႇပေႉဝူၼ်ႉၵေႃႈ ၵိုတ်းပႅတ်ႈလႄႈ ပဵၼ်ၸိူင်ႉၼၼ်ၵူၺ်း။ ၸႂ်ၼႆႉ ဢမ်ႇမီးဢၼ်လႂ်။ ၵူၺ်းၵႃႈ ပွႆႇႁႂ်ႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆႉ မၼ်းဢမ်ႇမီးမိူဝ်ႈတိူဝ်ႉၵေႃႈပွၵ်ႈ၊ မၼ်းဢမ်ႇမီးမိူဝ်ႈသုတ်းၵေႃႈပွၵ်ႈ၊ မၼ်းၵႂႃႇတိၵ်းတိၵ်းဢႃႈ။ ၵမ်းၼႆႉ ပေႃးႁႃၸဵပ်းမႃးၼႆၶႃႈ၊ ပေႃးႁႃၼိမ်မႃးၼႆ သမ်ႉၽိုၼ်ႉဢဝ်ၼႃႇ ၵမ်းၼႆႉ။ ပေႃးၽိုၼ်ႉၼႆၵေႃႈ ပိဝ်ထႅင်ႈဢဝ်။ မၼ်းႁႃတိုၵ်ႉတေၼိမ်မႃးၼႆ ပေႃးတွင်းၽိုၼ်ႉၼႃႇ ၽိုၼ်ႉၼႆၵေႃႈ ပိဝ်ထႅင်ႈဢဝ်။ ပေႃးဢမ်ႇၽိုၼ်ႉၼႆၵေႃႈ ႁူႉဝႃႈမၼ်းပိဝ်ဢႃႈ။ ၸဵပ်းမီးလႂ်ၵေႃႈ ၸႂ်မီးၼၼ်ႉၼေႃႈ။ ႁဝ်းလူဝ်ႇယိူၼ်ႉၼႆႉ မိူဝ်ႈၼၼ်ႉၼႃႇ မၼ်းပဵၼ်ၶိူင်ႈလၢင်ႉမၼ်း ၶိူင်ႈထွတ်ႇထွၼ်မၼ်း ၶိူင်ႈတႃႇတေတႅပ်းတတ်းမၼ်းၼႃႇ ပဵၼ်ဢၼ်ၼၼ်ႉၼႃႇ။ ပေႃးမၼ်းႁႃၸဵပ်း ႁႃသႅပ်ႇ ႁႃမႆႈ ႁႃၵႅၼ်ႇမႃးယဝ်ႉၼႆႉ ၸႂ်တိုၵ်ႉႁၼ်ၼိမ်မႃးၼႆႉ ၽိုၼ်ႉယဝ်ႉၼႃႇ မွင်းၶိင်ႇမွင်းၶၢဝ်းယဝ်ႉၼႃႇ။ မၢင်ပွၵ်ႈ ၶိုင်ႈၵၢင်ႉၽိုၼ်ႉၵမ်းလဵဝ်ဢႃႈ ဢမ်ႇတၼ်းႁူႉသီႇႁူႉႁႃႈ ၽြႃးၵေႃႈဢမ်ႇဢၢၼ်းၼႃႇဝႃႈၼႆ။ မိူဝ်ႈလူႇတႄႉၵေႃႈ လူႇယူႇ ၽြႃး တြႃး သင်ႇၶႃႇ။ ၵူၺ်းၵႃႈ ပေႃးၸဵပ်းမႃးၼႆႉ မၼ်းဢမ်ႇၶႂ်ႈလူႇဝႃႈ မၼ်းဢဝ်ပွၵ်ႈမၼ်းမူတ်းဢႃႈ။ မၼ်းပဵၼ်ၼၼ်ၼႃႇ ၸႂ်ၵူၼ်းႁဝ်းၼႆႉ မိူဝ်ႈလူႇတႄႉ လူႇတႄႉလူႇၼႃႇၼႃႇ ၵဝ်ၼႃႇ။ ဢၢႆႈၽြႃး တြႃး သင်ႇၶႃႇ ယုၵ်ႉလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇ ၸူႉၼႆႉဝႃႈ ဢမ်ႇဢဝ်ယဝ်ႉ တူဝ်ႁဝ်းၼႆႉ ပွင်ႇဝႃႈၼၼ်ၼႃႇ။ ၵေႃႈလႆႈထိုင်မိူဝ်ႈမၼ်းၸဵပ်းမၼ်းသႅပ်ႇမႃးၼႆႉ ဢမ်ႇၶႂ်ႈလူႇဢဝ်ၼႃႇ။ ဢမ်ႇပၼ်ယင်းၶႂ်ႈလၵ်ႉဢဝ်ၵၼ်ၼႃႇ။ ဢၼ်ၼႆႉၵေႃႈ ဝူၼ်ႉတူၺ်းလီလီ။ လွင်ႈၸႂ်ၵေႃႈ ႁဝ်းဝႃႈ လွင်ႈၸႂ် ၸႂ်ၼႆႉ ႁႂ်ႈႁူႉႁၼ်တၢင်းၸွမ်း တီႈမၼ်းပဵၼ်ယူႇ။ သမ်ႉတေလႆႈႁဵတ်းၸိူင်ႉလႂ် မေႃတႅပ်းတတ်းမၼ်းၼႃႇၼႆႉ ဢၼ်ၼႆႉ ထွမ်ႇဝႆႉလီ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ မၼ်းၵိုၵ်းၸွမ်းၵၼ်သေႇသေႇ။ ပေႃးႁဝ်းဢမ်ႇမီးလွင်ႈတၢင်းႁၼ်တၢင်းဝူၼ်ႉၼႆ ပွင်ႇဝႃႈ မၼ်းပဵၼ်ဝိပသ်သၼႃႇ မၼ်းပဵၼ်ၺၢၼ်ႇပိင်ႇၺႃႇ။ မၼ်းၶႂ်ႈဝူၼ်ႉၵေႃႈ ပွႆႇမၼ်းဝူၼ်ႉၼႆ ၸၢင်ႈၵႂႃႇႁဵတ်းႁိုဝ်လႃႇ ၶွင်ဢၼ်မၼ်းထိင်းလႆႈၼႃႇ။ ယႃႇပေဝူၼ်ႉၼႆၵေႃႈ မၼ်းဝႃႈလႆႈလူး၊ ယႃႇပေပိဝ်လႆႈၼႆၵေႃႈ မၼ်းဝႃႈလႆႈ၊ သေတီႈမၼ်းၶႂ်ႈပိဝ်ၼႃႇ။ ၸႂ်ၼႆႉ မၼ်းမိူၼ်လိင်းၼေႃႈ၊ တီႈႁႂ်ႈမၼ်းယူႇၼိမ်လႆႈၸိူင်ႉႁိုဝ်လႃႇ၊ ဢဝ်လိင်းမႃးတူၺ်းဢႃႈ။ ဢဝ်မႃးပွႆႇတူၺ်းလိင်းဢႃႈ၊ တီႈႁႂ်ႈယူႇၼိမ်ၼိမ် တဵတ်ႈယဵၼ်ယဵၼ်ယဵၼ် ဢမ်ႇတဵတ်ႈလႆႈဢႃႈ။ ဢမ်ႇဝႅၼ်ၵိင်ႇၼိုင်ႈ ဝႅၼ်ၵိင်ႇ ပေႃးႁၼ်မၢၵ်ႇမႆႉ ၶႅၼ်းႁၢႆႉဢႃႈ၊ ပေႃးႁၼ်ၵေႃႉႁၼ်ပုင် ၶႅၼ်းႁၢႆႉဢႃႈ။ ဝႅၼ်သဝ်ၼိုင်ႈ ဢဝ်ၸပ်းသဝ်ၼိုင်ႈ၊ ဝႅၼ်ၶိုၼ်ႇၼိုင်ႈ ဢဝ်ၸပ်းၶိုၼ်ႇၼိုင်ႈ၊ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈဢႃႈ။ ၸႂ်ၼႆႉ မၼ်းပဵၼ်ထုင်းၸၢမ်ႇမၼ်းဢႃႈ။ ၵူၺ်းၵႃႈ မၼ်းပဵၼ်လွင်ႈမၼ်းသေတႃႉၼႆၵေႃႈ ၵူၺ်းၵႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈမၼ်းပဵၼ်ၵူၺ်း ယႃႇၼၼ်ဝႃႈၼၼ်။ လွင်ႈတီႈမၼ်းၵႂႃႇဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉၼႆႉ ၸွင်ႇဢဝ်ၶိုၼ်းလႆႈယူႇႁႃႉၼႆ သမ်ႉၶိုၼ်းသွၼ်တူဝ်သွၼ်ၸႂ် သမ်ႇမႃႇတိတ်ႉထိၼၼ်ႉၼႃႇ ႁၼ်တူၺ်းလီလီဝႃႈ တီႈမၼ်းဝူၼ်ႉယူႇမိူဝ်ႈလဵဝ်ၼႆႉ မၼ်းဝူၼ်ႉတၢင်းလင်ဢၼ်ၼၼ်ႉ လွင်ႈတၢင်းလင်ၼႆႉ ဢမ်ႇၸႂ်ႈမိူၼ်ၶွင်တၢႆၵူၺ်းႁိုဝ် တေဢဝ်ပွၵ်ႈၶိုၼ်းလႆႈယူႇၼႆ တၢင်းၼႆႉ ၸဝ်ႈလႆႈမိူဝ်ႈဝႃးၼၼ်ႉ ဢမ်ႇလႆႈ။ ဢမ်ႇလႆႈၼႆ ၸွင်ႇမၼ်းပဵၼ်ႁဝ်းတႄႉယူႇႁႃႉ ၸႂ်တႄႉႁဝ်းထၢင်ႇဝႃႈပဵၼ်ႁဝ်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈ။ ပေႃးမၼ်းဢမ်ႇၸႂ်ႈၼႆ မၼ်းပဵၼ်သင်လႃႇၼႆ မၼ်းပဵၼ်ဢၼတ်ႉတ။ ဢၼ်ႁဝ်းႁၼ်သၽႃႇဝတီႈမၼ်းပဵၼ်ယူႇလႄႈ လွင်ႈတၢင်းသၽႃႇဝတီႈဢၼ်ႁဝ်းဝူၼ်ႉၽႃႈဝၢင်းၽႃႈၼၼ်ႉၼႆၵေႃႈ ၶိုဝ်းပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ ၵေႃႈလႆႈ ပေႃးမၼ်းဝူၼ်ႉတၢင်းလင်ၼႆ သမ်ႉဝူၼ်ႉတၢင်းၼႃႈ ၸႂ်ၼႆႉ ယူႇလႆႈမိူၼ်ဝႃႈၼၼ်ႉၼႃႇ၊ မၼ်းမိူၼ်လိင်းဢႃႈ တီႈႁိုင်ၵိုတ်းၼႆႉ မၼ်းငၢႆႈငၢႆႈ။ ဢၼ်တေပေႉမၼ်းလႆႈၼႆႉ ၸဵပ်းၵူၺ်း ဢၼ်တေပေႉႁိုင်ၵိုတ်းလႆႈ။ မၢင်ပွၵ်ႈ တိုၼ်းၸဵပ်းၵေႃႈ ယင်းတိုၵ်ႉၶႂ်ႈလႅၼ်ႈယူႇ။ ၵူၺ်းၵႃႈ ပေႃးတူၺ်းၵႂႃႇတူၺ်းမႃး တိၵ်းတိၵ်းၵေႃႈ မၼ်းဢမ်ႇၸၢင်ႈလႅၼ်ႈလႆႈဢႃႈ။ ပေႃးႁၼ်တုၵ်ႉၶၼမ်ၼမ်မႃးၼႆႉ ၵေႃႈလႆႈ ပေႃးၸႂ်မၼ်းပိဝ်ၵႂႃႇတၢင်းၼႃႈၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းၼႃႇ။ မိူဝ်ႈၽုၵ်ႈမႃးၼႆႉ တေပဵၼ်ႁိုဝ်လႃႇ၊ ၸွင်ႇႁဝ်းတေလၢမ်းလႆႈ ႁူႉလႆႈႁိုဝ်။ မိူဝ်ႈႁိုဝ်းမႃး ဝူင်ႈၼႃႈလိူၼ်ၼႃႈမႃးၼႆႉ ဢမ်ႇမီးၽႂ်လၢမ်းလႆႈလူး။ ၵုမ်ႇၵႃႈဝူၼ်ႉ ဝေႇလႃႇၵမ်ႈၼမ်ၼႆႉ မၼ်းဢဝ်ဝူၼ်ႉလွင်ႈတၢင်းလင်မႃးပဵၼ်တၢင်းတုၵ်ႉၶ၊ ဢဝ်ဝူၼ်ႉလွင်ႈတၢင်းၼႃႈၼႆႉ မႃးပဵၼ်လွင်ႈတၢင်းသုၶ။ ထၢင်ႇယႂ်ႇဝႆႉတၢင်းၼႃႈၼၼ်ႉၼႃႇ၊ ထၢင်ႇလီဝႆႉတၢင်းၼႃႈၼၼ်ႉၼႃႇ၊ ဝေႇၽၢၼ်ႇလီဝႆႉတၢင်းၼႃႈၼၼ်ႉၼႃႇ။ လႄႈၵေႃႈ ပိူဝ်ႈဢၼ်ႁဵတ်းယူႇမိူဝ်ႈလဵဝ် ၽႂ်သေသင်ၵေႃႈယဝ်ႉယႃႇ ၵူၼ်းႁဵတ်းလွင်ႈတၢင်းပၢႆးမၢၵ်ႈမီးၵေႃႈယဝ်ႉ ႁဵတ်းလွင်ႈတၢင်းၵၢၼ်ဝၢၼ်ႈၵၢၼ်မိူင်းၵေႃႈယဝ်ႉ ဝူၼ်ႉဝႆႉပၢႆးၼႃႈ။ ၵွပ်ႈပိူဝ်ႈႁဵတ်းဝၼ်းၼႆႉၼႆ ဝူၼ်ႉတႃႇဝၼ်းမိူဝ်းၼႃႈဝႃႈ ႁူႉဝႃႈမၼ်းတေလီ။ တၢင်းလင်ပူၼ်ႉမႃးၼႆႉ မၼ်းပဵၼ်တွၼ်ႈသွၼ် ႁဝ်းတေဢမ်ႇႁဵတ်းသင် တေဢမ်ႇပဵၼ်သင်။ ၵူၺ်းၵႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး သမ်ႉပဵၼ် သမ်ႉလႆႈဝႃႈ ၵေႃႈၵႃႈလႆႈပဵၼ်ဢႃႈ။ သေတႃႉလူး ၼႆၵေႃႈ သမ်ႉပဵၼ်ၵႂႃႇယဝ်ႉၼႃႇ။ ၼႆႉ ၵူၺ်းဝႃႈ မၼ်းလၢမ်းဝႆႉတၢင်းၼႃႈဝႃႈ မၼ်းတေပျေႃႇ တေမူၼ်ႈ တေသိူဝ်း တေလႆႈမၢၵ်ႈမီးလီပဵၼ် တေလႆႈၶိုၼ်ႈယႂ်ႇမႂ်ႇသုင်။ မိူၼ်ၼင်ႇ ၵူၼ်းႁဵတ်းၵူၼ်းႁႃ ၵူၼ်းပၢႆးမၢၵ်ႈမီးၼၼ်ႉ ၼင်ႇၵဝ်ႇ။ တၢင်းလင်ပူၼ်ႉမႃးလႄႈ ႁဝ်းႁၼ် ႁဝ်းပၼ်ပိူၼ်ႈၵူႈပိူၼ်ႈယိမ်ၵႂႃႇ ပိူၼ်ႈသၢႆႈတႅၼ်းႁဝ်းၶိုၼ်းၼႆသင် ၵမ်းၼႆႉတႄႉ ႁဝ်းတေဢမ်ႇပၼ်ဢႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ၶွင်မၼ်းထုၵ်ႇမႃးလူး။ ပေႃးဝႆႉႁိုင် ဢမ်ႇလႆႈၼႃႇ ၵုၼ်ႇႁဝ်းၼၼ်ႉ မွတ်ႇတေၵိၼ် ပူၵ်ႇတေၵိၼ်ၼေႃႈ ၵေႃႈၵႃႈလႆႈ ၵႃႈမီး ၵႃႈလႆႈၶၢႆဢႃႈ ပိူၼ်ႈၸိုဝ်ႉၵေႃႈ ၵႃႈလႆႈပၼ်ပိူၼ်ႈဢႃႈ။ ပေႃးဝႃႈမၼ်းမေႃသႃး မၼ်းမေႃမွတ်ႇတႄႉၵေႃႈ ဢဝ်ဝႆႉၵေႃႈလႆႈယူႇ။ ၵူၺ်းၵႃႈ ပေႃးမၼ်းမေႃမွတ်ႇမေႃသႃးမႃးၼႆ ပိူၼ်ႈပၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵေႃႈၵႃႈလႆႈဢဝ်မိူဝ်းပၼ်ပိူၼ်ႈဢႃႈ ပိူၼ်ႈၶႂ်ႈလႆႈၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ယင်းၵေႃႈ မၼ်းၸၢင်ႈဝႃႈဝႆႉတၢင်းၼႃႈၼၼ်ႉ ဢမ်ႇလၢမ်းလႆႈ။ ပေႃးဝႃႈမီးယၢင်ႇမၼ်းပဵၼ်မႃးၼႆ ၵေႃႈၵႃႈတေလႆႈ ပၼ်ၵေႃႈ သမ်ႉတေလႆႈပႅတ်ႈၵၼ်ၼႃႇ ၶဝ်ဝႃႈ။ ၸွင်ႇဝႃႈ လွင်ႈတၢင်းၼႃႈၼႆႉ မၼ်းမိူၼ်ၼင်ႇၵူၼ်းၼွၼ်းလပ်းဝႆႉၼင်ႇၵဝ်ႇ၊ ႁဝ်းတေလၢမ်းသင်ၼႆ မၼ်းဢမ်ႇလၢမ်းလႆႈ။ ဢၼ်တီႈမၼ်းဝူၼ်ႉသင်လႃးလႃးၼၼ်ႉ လူးသမ်ႉမိူၼ်ၼင်ႇႁိုဝ်လႃႇ တဵတ်ႇယဵၼ်သီႇဝႆႉၼၼ်ႉ မိူၼ်ၼင်ႇၵူၼ်းတႃမွတ်ႇၵၼ်ၼႃႇ ပေႃးဢမ်ႇဝူၼ်ႉသင်ၵေႃႈ တီႈပိူၼ်ႈႁဵတ်းၵၢၼ်တြႃး ႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်ပိင်ႇၺႃႇလူး သမ်ႉဢမ်ႇဝူၼ်ႉၵေႃႈ ပွင်ႇဝႃႈ မိူၼ်ၼင်ႇၵူၼ်းတႃမွတ်ႇဝႃႈ။ ၵမ်းၼႆႉ တီႈမၼ်းပူင်ႉပူင်ႉပိဝ်ပိဝ်ၼႆႉ မီးၶွပ်ႇမီးလႅၼ်ၼႆႉ ၵွပ်ႈပိူဝ်ႈသင်ဢေႃႈၼႆ ၵမ်းလိုၼ်းသုတ်းမႃး မၼ်းတေထၢမ်ၶိုၼ်းၼၼ်ႉၼႃႇ။ ယွၼ်ႉပိူဝ်ႈသင်လႃႇ ၸႂ်ၼႆႉ ပဵၼ်တၢၼ်ႇၼႆႉတၢၼ်ႇလိူဝ်။ ပေႃးတူၺ်းဝႃႈ ပဵၼ်ၸႂ်ႁဝ်းယူႇ ၵေႃႈသမ်ႉပဵၼ်ၸႂ်ႁဝ်းယူႇ ႁဝ်းသမ်ႉႁူႉၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ သမ်ႉပေႃးဢမ်ႇထိင်းလႆႈလႃႇ၊ ႁဵတ်းသင်ပေႃးဢမ်ႇၵိုတ်းလႆႈလႃႇ၊ ႁဵတ်းသင်ပေႃးဢမ်ႇၸီႉလႆႈလႃႇ၊ ႁဵတ်းသင်ပေႃးဢမ်ႇႁႂ်ႈမၼ်းၵိုတ်းလႆႈလႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ ႁဝ်းၸင်ႇတေဢမ်ႇႁႂ်ႈမၼ်းၵိုတ်းလႆႈၼၼ်ႉ ဢမ်ႇၸၢင်ႈၵိုတ်း။ သမ်ႉတေႁဵတ်းၸိူင်ႉႁိုဝ် ႁႂ်ႈမၼ်းၼိမ်လႆႈလႃႇၼႆ မၼ်းမီးၶေႃႈထၢမ်သွင်ၶေႃႈ။ ၼိုင်ႈ ၵွပ်ႈပိူဝ်ႈသင်သမ်ႉ ဢမ်ႇဢုပ်ႉပိူင်ႇလႆႈလႃႇ။ သွင်မႃး ၵွပ်ႈပိူဝ်ႈသင် ႁဵတ်းၸိူင်ႉႁိုဝ် တေႁႂ်ႈမၼ်းၼိမ်လႆႈလႃႇ။ ၼႆႉ ၵွပ်ႈပိူဝ်ႈသင်လႄႈ ဢမ်ႇဢုပ်ႉပိူင်ႇလႆႈၼႆ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ၊ ႁဝ်းၸင်ႇတေဢမ်ႇဢုပ်ႉပိူင်ႇလႆႈ။ တူၺ်းလူး ဝူၼ်ႉတူၺ်းလူး တင်ႈတႄႇဢၼ်ႁဝ်းၵႂၢမ်းမႃးမိူဝ်ႈလဵဝ်ၼႆႉ ၸႂ်တီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ၸွင်ႇမၼ်းတဵမ်ထူၼ်ႈ ၸွင်ႇမၼ်းမိူၼ်ၼင်ႇဢၼ်ႁဝ်းၶႂ်ႈလႆႈၶႂ်ႈပဵၼ်တႄႉႁႃႉ။ လွင်ႈတၢင်းဝူၼ်ႉဢၼ်ႁဝ်းမီးဝႆႉၼၼ်ႉ ဢၼ်လႂ်ၵေႃႈ ပေႃးမႃးဝူၼ်ႉတူၺ်းလီလီၼႆႉ မၼ်းမိူၼ်ၸႂ်ႁဝ်းဢေႃႈ ၸိူဝ်းလွင်ႈ ၵွပ်ႈပိူဝ်ႈၼၼ် ဝူၼ်ႉလူၺ်ႈလွင်ႈတၢင်းလင်မႃးၼႆႉၵေႃႈ မၼ်းတိုၼ်းမိူၼ်ၸႂ်။ ၵွပ်ႈပိူဝ်ႈၼၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈသင်သမ်ႉ တေလႆႈႁႂ်ႈမၼ်းၼိမ် ပေႃးပဵၼ်ၼၼ် ႁႂ်ႈမၼ်းၼိမ်လႆႈႁႃႉ ၸႂ်ၼႆႉ။ ၼိမ်လႆႈ ယႃႇပေၼိုင် ယႃႇပေၽိုၼ်ႉ ယႃႇပေၶၢႆႉ ယႃႇပေယႃႇ ၸဵပ်းၵေႃႈၸဵပ်း တုၵ်ႉၶၵေႃႈတုၵ်ႉၶ တူၺ်းၵႂႃႇတိၵ်းတိၵ်း ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်း မိူၼ်ၼၼ်ၼႃႇ ၼိမ်။ ၶႅၼ်းႁဝ်းတူင်ႉႁဝ်းၼိုင် ဢဝ်ၶႅၼ်းတိဝ်ဢႃႈ မၼ်းဢမ်ႇမီးမိူဝ်ႈၼိမ်လႆႈၼၼ်ႉၼႃႇ။ ႁဝ်းၶၢႆႉ ႁဝ်းယၢႆႈ ႁဝ်းၽိုၼ်ႉ ႁဝ်းၼိုင် တူင်ႉၵေႃႈ ၶၢႆႉၵေႃႈ မၼ်းသမ်ႉပိဝ်ၶိုၼ်းၼၼ်ႉၼႃႇ မၼ်းဢမ်ႇၸႂ်ႈတီႈယဵၼ်လႆႈ။ ဢၼ်ၼႆႉ ႁဝ်းဝႃႈလွင်ႈၸႂ် ၵူၺ်းၵႃႈ လွင်ႈတူဝ်ၼၼ်ႉလူး ၼႆႉ တီႈမၼ်းပဵၼ်ယူႇၼၼ်ႉလူး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈ တီႈဝႃႈပဵၼ်ႁဝ်းမီးႁဝ်းၼႆႉ ပေႃးတေဢဝ်တႃၼိူဝ်ႉတူၺ်းၼႆၼႆႉ မိူဝ်ႈမၼ်းတိုၵ်ႉၼုမ်ႇယူႇၼၼ်ႉ ႁဵတ်းသင်မၼ်းသမ်ႉတေထဝ်ႈ ႁဵတ်းသင်သမ်ႉတေပဵၼ်ၶႆႈ ႁဵတ်းသင်သမ်ႉတေတၢႆ ႁဵတ်းသင်လႃႇ သမ်ႉတေမီးလွင်ႈတၢင်းၽၢတ်ႇယၢၼ်ၵၼ် ႁဵတ်းသင်လႃႇ ပေႃးဝႃႈမၼ်းပဵၼ်တူဝ်ႁဝ်းတႄႉ ႁဵတ်းသင်မၼ်းသမ်ႉၼုမ်ႇသေႇသေႇ ႁဵတ်းသင်မၼ်းသမ်ႉထဝ်ႈ ၼုမ်ႇၵေႃႈလႆႈ ယႃႇပေထဝ်ႈၼႆ သမ်ႉဝႃႈလႆႈလႃႇ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉၼႆႉ ႁဝ်းလူဝ်ႇသင်ႇလႆႈယူႇယဝ်ႉၼႆႉ သမ်ႉၶိုၼ်းမႄးသွၼ်တူဝ်သွၼ်ၸႂ်ၶိုၼ်း ဝူၼ်ႉထတ်းသၢင်တူၺ်းၼႂ်းတူဝ်ၼႂ်းၸႂ်ၶိုၼ်း ဢမ်ႇၸႂ်ႈဝႃႈႁႂ်ႈယုမ်ႇ ၵူၺ်းၵႃႈဝူၼ်ႉတူၺ်းလီလီ ပဵၼ်တႄႉႁႃႉ ဢမ်ႇပဵၼ်တႄႉၼႆႉ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈႁႂ်ႈယုမ်ႇ ႁဵတ်းၸၢမ်းတူၺ်းၵွၼ်ႇ ဝူၼ်ႉတူၺ်းလီလီၵွၼ်ႇ ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉ ပေႃးမၼ်းပဵၼ်တူဝ်ႁဝ်းၼႆႉ ႁဵတ်းသင်မၼ်းသမ်ႉထဝ်ႈ ႁဵတ်းသင်ႁူၼႆႉ ပေႃးမၼ်းပဵၼ်ႁူၵဝ် ႁဵတ်းသင်သမ်ႉတေၼူၵ်ႇ ႁဵတ်းသင်ၶဵဝ်ႈၼႆႉ ပေႃးမၼ်းပဵၼ်ၶဵဝ်ႈၵဝ် သမ်ႉတေဝၢင်ႈ ႁဵတ်းသင် ႁဵတ်းသင်ၼိူဝ်ႉၼင်ၵဝ် ပေႃးဝႃႈယုမ်ႇယမ်မႃးပဵၼ်ၵဝ်ၼႆႉ သမ်ႉတေႁဵဝ်ႇ ႁဵတ်းသင် ႁဵတ်းသင်ၶူၼ်ႁူဝ်ၼၼ်ႉ ပေႃးဝႃႈမၼ်းပဵၼ်ၶွင်ၵဝ်ၼႆႉ ႁဵတ်းသင်သမ်ႉတေႁွၵ်ႇ ႁဵတ်းသင်သမ်ႉလမ် သင်ဝႃႈမၼ်းပဵၼ်တူဝ်ၵဝ်တႄႉ ႁဵတ်းသင်တီႈလႂ်ၵေႃႈ ပေႃးဢမ်ႇပွတ်ႈဢမ်ႇသုၵ်ႈဢမ်ႇသီၼႆႉ ပဵၼ်ၶီႈမူတ်း ၶူၼ်ႁူဝ်ႁဝ်း ယႃႇပေသႃႉ ယႃႇပေသူၺ်ႇတူၺ်း ပဵၼ်ၶီႈတဵမ်ႁူဝ် ယႃႇပေဝႃႈ ဢၼ်ၶူၼ်ႁူဝ်တူၺ်း ဢၼ်ၶူၼ်ႁူဝ်ၼႆႉၵေႃႈ ယႃႇပေဢၢပ်ႇၼမ်ႉတူၺ်း။ မွၵ်ႈၵႃႈ 3 ဝၼ်း 5 ဝၼ်း 7 ဝၼ်းၵေႃႈ ပဵၼ်ၶီႈတဵမ်တူဝ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၵူၼ်းမီးၶူၼ်ႁူဝ်ၵူၺ်း၊ ၵူၼ်းဢမ်ႇမီးၶူၼ်ႁူဝ်ၵေႃႈ ယႃႇပေဢၢပ်ႇၼမ်ႉတူၺ်း။ ပေႃးမႃးယၢႆးၼႆႉ ပဵၼ်ၵႃႈၶီႈၶႆႈ။ ပေႃးၼၼ်ၼႆႉ ဝူၼ်ႉတူၺ်းၼႆႉ ဢၼ်ၼႆႉၵေႃႈ ၶႂ်ႈႁူႉႁၼ်သၽေႃး တီႈမၼ်းပဵၼ်ယူႇ။ ဢၼ်ဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆႉ မၼ်းပဵၼ်တုမ်ၶီႈလူင်ၼႃႇ။ ပေႃးတေဝႃႈတႄႉ မၼ်းပဵၼ်ၶွင်တူႇၶွင်ၼဝ်ႈၼႃႇ။ ၼႂ်းတူဝ်ၽြႃးပဵၼ်ၸဝ်ႈႁဝ်း လၢတ်ႈၵမ်းလဵဝ်လူး။ မိူၼ်ၼင်ႇ မၵ်ႉၵလိ ဢၼ်မၼ်းယုမ်ႇယမ် မၵ်ႉၵလိပုင်ႇၼႃးၼၼ်ႉ ၵွပ်ႈပိူဝ်ႈမၼ်းႁၵ်ႉၽြႃးပဵၼ်ၸဝ်ႈၼႃႇလႄႈ ၶႂ်ႈႁၼ်ၽြႃးပဵၼ်ၸဝ်ႈၼႃႇလႄႈ ယုမ်ႇယမ်ၵႂၢမ်းသွၼ်တႄႉ ဢမ်ႇၸႂ်ႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈၼႆႉ သပႆႇၼႃႇလႄႈ ၵွပ်ႈပိူဝ်ႈၶႂ်ႈယူႇၸမ်ၽြႃးၼၼ်ႉၼႃႇ။ ယုမ်ႇယမ်ၶႂ်ႈယူႇၸမ်ၽြႃးၼၼ်ႉၼႃႇ။ မိူၼ်ၼင်ႇႁဝ်း ယုမ်ႇယမ်ၸဝ်ႈမျၢတ်ႈလႄႈ ႁဝ်းလႅၼ်ႈၵႂႃႇၵူႈဝၢၼ်ႈၵူႈမိူင်းလႄႈ ၸိူင်ႉၼၼ်ၼၼ်ႉၼႃႇ ၶႂ်ႈႁၼ်ၸဝ်ႈမျၢတ်ႈၼၼ်ႉၼႃႇ မိူၼ်ၼၼ်ၼႃႇ။ မၵ်ႉၵလိၵေႃႈ ယုမ်ႇၸိူင်ႉၼၼ်ၼၼ်ႉ ယုမ်ႇၵႂၢမ်းသွၼ် ယုမ်ႇႁုၼ်ႇႁၢင်ႈၼၼ်ႉၼႃႇ သပႆႇၼႃႇ ႁၢင်ႈလီၼႃႇ။ ပေႃးဝႃႈလႆႈဝူတ်ႇယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ႁူႉဝႃႈတေလႆႈႁၼ်ယူႇၵူႈၶိင်ႇဢႃႈ။ ၽြႃးပဵၼ်ၸဝ်ႈၵႂႃႇတၢင်းလႂ်ၵေႃႈ ၼႄႇ ၵႂႃႇယၵ်ႉတူၺ်းၽြႃးပဵၼ်ၸဝ်ႈတိၵ်းတိၵ်းဝႃႈ မၵ်ႉၵလိၼၼ်ႉ ယၵ်ႉတူၺ်းၽြႃးပဵၼ်ၸဝ်ႈတိၵ်းတိၵ်းဝႃႈ။ ၽြႃးပဵၼ်ၸဝ်ႈၵေႃႈ တူၺ်းယူႇ ႁူႉယူႇ ၵေႃႈလႄႈ ၽြႃးပဵၼ်ၸဝ်ႈ ဢမ်ႇပႆႇဝႃႈႁင်းတိူဝ်ႉ။ ၵႂႃႇတၢင်းလႂ်ၵေႃႈ တုင်းသွမ်းၵေႃႈလီ ႁေႃးတြႃးၵေႃႈလီ မိူဝ်ႈၵႂႃႇမိူဝ်ႈပႆ မိူဝ်ႈလုၵ်ႉမိူဝ်ႈၼင်ႈၵေႃႈ ယၵ်ႉတူၺ်းၼႆႉ ပေႃးဢမ်ႇၽႃႇတႃဝႃႈ ယၵ်ႉတူၺ်းၽြႃးပဵၼ်ၸဝ်ႈၼႆႉ တိုၵ်ႉယၵ်ႉတိုၵ်ႉၸူမ်းၼၼ်ႉၼႃႇ ၵေႃႈတေမီးယူႇ။ ၵူၼ်းႁဝ်းၼႆႉၵေႃႈ ဢမ်ႇၸႂ်ႈဝႃႈ မိူဝ်ႈၽြႃးပဵၼ်ၸဝ်ႈၼႆႉ မိူဝ်ႈလဵဝ်ၵေႃႈမီးၼင်ႇၵဝ်ႇ။ ၼႆႉ ပေႃးႁဝ်းယုမ်ႇယမ် ၸဝ်ႈပႃးလႂ်ပႃးလႂ် ၸဝ်ႈမျၢတ်ႈပေႃႇမႃးၸိူင်ႉၼႆ ႁဝ်းၵေႃႈတူၺ်းပေႃးဢမ်ႇဢိမ်ႇလူး။ ယၵ်ႉတူၺ်း ပေႃးလႆႈဢိမ်ႇ ပေႃးၸင်ႇလီပေႇ ပေႃးလႆႈတူၺ်းဢဝ်ပေႇၸႂ်ၼႃႇ။ မၼ်းၵေႃႈမီးယူႇၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ၼၼ်ဝႃႈ မၵ်ႉၵလိၼၼ်ႉ ၵွပ်ႈပိူဝ်ႈဝႃႈ မၼ်းၵေႃႈယုမ်ႇယမ်ႁၵ်ႉၽြႃးလႄႈ ၶႂ်ႈႁၼ်ၽြႃးၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၶႂ်ႈထွမ်ႇတြႃးတႄႉ ဢမ်ႇၸႂ်ႈ။ ၶႂ်ႈႁၼ်ၽြႃးၼႆႉ ယုမ်ႇၼႆႉၵေႃႈ မၼ်းမီးလၢႆယုမ်ႇၼႃႇ။ ပေႃးယုမ်ႇဢဝ်ႁုၼ်ႇႁၢင်ႈတႄႉ ဢမ်ႇလီဝႃႈ။ ပေႃးယုမ်ႇၼႆႉ ႁဝ်းယုမ်ႇဢဝ်ၵႂၢမ်းသွၼ်ဝႃႈ။ ၽြႃးပဵၼ်ၸဝ်ႈၼႆႉ လမ်ႇလွင်ႈၼႆႉ ပဵၼ်ၶေႃႈၵႂၢမ်းသွၼ်ၼေႃႈ၊ ဢမ်ႇၸႂ်ႈႁႂ်ႈယုမ်ႇ ဢမ်ႇၸႂ်ႈႁႂ်ႈမႃးဝႆႈမႃးသႃ ၽြႃးပဵၼ်ၸဝ်ႈလႄႈ ႁၼ်လွင်ႈတၢင်းသပၢႆႇ ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈလႄႈ ၶႂ်ႈမႃးဝႆႈမႃးယူႇၸမ်ၵေႃႈလႆႈ မၼ်းဢမ်ႇၸႂ်ႈၼႃႇ ၽြႃးပဵၼ်ၸဝ်ႈ။ ပေႃးဝႃႈၼၼ် ပေႃးပဵၼ်ၼၼ်ၼႆ ထိုင်ၶိင်ႇၶႃႈၶၢဝ်းယၢမ်း ဝၼ်းၼိုင်ႈမႃးၼႆ ၽြႃးပဵၼ်ၸဝ်ႈ ဢဝ်တႃသႅင်မၼ်းၸဝ်ႈ ယၵ်ႉတူၺ်းၼႂ်းလူၵ်ႈလေႃးၵႃႉၼႆႉ တေလႆႈသွတ်ႇပႆ ၼႂ်းဝၼ်းမိူဝ်ႈၼႆႉ ၸင်ႇတေႁၼ်မၵ်ႉၵလိၼႆႉ ဢွၵ်ႇမႃးဝႃႈ။ ၼႆႉၵေႃႈ ပိူဝ်ႈမၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းတိူဝ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၵိုင်ႉၵၢင်ႉလၢတ်ႈၼင်ႇၵဝ်ႇဢႃႈ။ ပေႃးမၼ်းထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းၼႆ ၸင်ႇတေလၢတ်ႈဝႃႈ။ မၼ်းၵေႃႈယၢၵ်ႈတူၺ်းလႄႈ ၽြႃးပဵၼ်ၸဝ်ႈလႃႇပၼ်မၼ်းဝႃႈ။ ပိူဝ်ႈတၼ်းမၼ်းလႃႇပၼ်မၼ်းဝႃႈ။ ၵမ်ႈၼမ်ၼႆႉ ၽြႃးပဵၼ်ၸဝ်ႈဢမ်ႇၵႆႉဝႃႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ လႃႇၼႆႉ မၼ်းမီးဢၵျွင်းမၼ်းၼၼ်ႉၼႃႇ ၸင်ႇတေၸမ်ၼႃႇ။ ၵွပ်ႈပိူဝ်ႈသင်သမ်ႉလႃႇ ၵွပ်ႈပိူဝ်ႈၶႂ်ႈပၼ်တြႃးၼၼ်ႉၼႃႇ ၸင်ႇတေလႆႈထႃႈလႆႈလႃႇမၼ်းၼၼ်ႉၼႃႇ။ မၵ်ႉၵလိၼႆႉဝႃႈ မိူဝ်ႈၵုမ်ႇၵႃႈမႃးယၢၵ်ႈတူၺ်း တူဝ်တူႇတူဝ်ၼဝ်ႈၼႆႉ မၼ်းတေမီးဢၵျူဝ်းသင်ၼႆဝႃႈ။ ၵၢၼ်ဢီႈသင် မိူဝ်ႈၵေႃႈဢမ်ႇႁဵတ်းၼႆဝႃႈ။ တေၶိုၼ်းမိူဝ်းႁဵတ်းၵၢၼ်တြႃးသင် ဢၼ်လႂ်ၵေႃႈ မိူဝ်ႈဢမ်ႇႁဵတ်း။ သီလ သမႃႇထိ ဝိပသ်သၼႃႇ ၵၢၼ်ဢၼ်လႂ်တီႈၶဝ်သွၼ်ဝႆႉ ၵၢၼ်ပရိယတ်ႉ ၶဝ်ႁွင်ႉဝႃႈ ၶၼ်ႇထထုရၼႃႇ ၵၢၼ်ပရိယတ်ႉၼႃႇ။ ဝိပသ်သၼႃႇထုရ ၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈၵေႃႈ မိူဝ်ႈဢမ်ႇႁဵတ်းဢမ်ႇသွၼ်။ ၵုမ်ႇၵႃႈမႃးယၢၵ်ႈတူၺ်းၵဝ်ၼႆႉ မၼ်းတေမီးဢၵျူဝ်းသင် ပုၼ်ႈတႃႇမိူဝ်းလႃႇ။ ပေႃးပဵၼ်ၼႆၼႆႉ မိူဝ်းဢမ်ႇလူဝ်ႇယူႇယဝ်ႉဝႃႈ၊ မိူဝ်းဢွၵ်ႇမိူဝ်း မိူဝ်းယႃႇပေမႃးယူႇတီႈၵျွင်းၵဝ်ယဝ်ႉဝႃႈ၊ မိူဝ်းၶႂ်ႈၵႂႃႇလႂ်ၵႂႃႇၼႆ ၽြႃးပဵၼ်ၸဝ်ႈလိုပ်ႈမၼ်းဝႃႈ။ ဢႃးလူဝ်း မၼ်းၼႆႉ ၸႂ်လဵၵ်ႉၼႃႇဝႃႈ။ ဢႃးလူဝ်း ၵႃႈၵၢၼ် မီးဢူၵ်းၸႃႇယတၼႃႇ ငိုၼ်းၶမ်းၼႆႉ ၶၢႆလႄႈ ဢဝ်မႃးလူႇမႃးတၢၼ်းသဵင်ႈသဵင်ႈ။ တူဝ်ၸဝ်ႈၵဝ်ႇၵေႃႈ သမ်ႉၶဝ်ႈမႃးၼႂ်းသႃႇသၼႃႇၼႆႉ ယုမ်ႇယမ်ၽြႃးလႄႈ ၸင်ႇတေၶဝ်ႈမႃးၼႆႉ ႁဵတ်းသင်လႄႈ ၽြႃးပဵၼ်ၸဝ်ႈ သမ်ႉမႃးဝႃႈ လွင်ႈတၢင်းတုမ်ႉတိူဝ်ႉ ပေႃးတၢၼ်ႇၼႆႉတၢၼ်ႇၼိူဝ်ၼႆႉ တႃႉတၢႆၵေႃႈယဝ်ႉဢႃႈ ၼႆဝႃႈ ဢမ်ႇထုရႃႉဝႃႈ ၼႆဝႃႈ တေယူႇၵိူတ်ႇပဵၼ်ၵူၼ်းၵေႃႈ ဢမ်ႇမီးဢၵျူဝ်းသင်ဝႃႈ။ သေၸႂ်ၼႃႇ ၼၼ်ႉၼႃႇ ၵူၼ်းႁဝ်းၵေႃႈ မၼ်းၸၢင်ႈမီးၼႃႇ ပေႃးတုမ်ႉတိူဝ်ႉၸႂ်ၼႃႇ ၵေႃႈၶႂ်ႈတၢႆဢႃႈ။ လွင်ႈတၢင်းႁၵ်ႉ လွင်ႈတၢင်းၶႂ်ႈႁၼ်ၼၼ်ႉ ပေႃးပိူၼ်ႈၽၢၵ်ႇႁဝ်းမႃးၼႆ ၶႂ်ႈတၢႆၼႃႇ။ ၵူၺ်းၵႃႈ မၵ်ႉၵလိမၼ်းပွင်ႇၼႃႇ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈယိူင်းဢၢၼ်း ၶႂ်ႈႁၼ်မၼ်းၸဝ်ႈ မၼ်းဢမ်ႇၸႂ်ႈလူး။ ဢဝ်မၼ်းၸဵပ်းၸႂ်ၼႃႇဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၸႂ်လမ်ၸႂ်သင်ၼႆၵေႃႈ ပၢႆႈဢွၵ်ႇၵႂႃႇၵျွင်းတႄႉဝႃႈ ၶိုၼ်ႈၵႂႃႇတီႈလွႆၵိတ်ႉၸၵုတ်ႈဝႃႈ မၼ်းတေၵႂႃႇဝႅၼ်တူၵ်းလွႆတၢႆဝႃႈၼၼ်။ ၵႂႃႇယူႇတီႈလွႆၵေႃႈ လွႆသုင်သုင်ဢႃႈ လွႆၵိတ်ႉၸၵုတ်ႈၼၼ်ႉ။ တီႈၵႂႃႇဝႅၼ်တူၵ်းဝႃႈ ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေပွႆႇငဝ်းလႅင်းမႃးဝႃႈၼႆ။ ထိုင်လႃႇႁဝ်းသမ်ႉယွင်ႈၶိုၼ်းဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ယူႇၵႆၵႆလႄႈ ဢဝ်ယွင်ႇမၼ်းၸဝ်ႈ လုၵ်ႈႁၵ်ႉမၵ်ႉၵလိၼႆဝႃႈ။ ပေႃးဝႃႈမၼ်းလႆႈယိၼ်းသဵင်ၽြႃးပဵၼ်ၸဝ်ႈဝႃႈ ႁွင်ႉဝႃႈ လုၵ်ႈႁၵ်ႉၼႆ မၼ်းၸူမ်းၼႃႇဝႃႈ ၸႂ်ပီႇတိမၼ်းၵိူတ်ႇၼႃႇဝႃႈ။ မိူဝ်ႈဢမ်ႇဝူၼ်ႉတူၺ်းလီလီလႃႇၼႆဝႃႈ ၵူၼ်းႁဝ်းၼႆႉ မၼ်းၸႂ် မၼ်းမီးတီႈလႂ်မၼ်ႈၵိုမ်းၼႆဝႃႈ။ ႁူႉဝႃႈ မိူၼ်တူဝ်ၵဝ် တူဝ်မႂ်းၵေႃႈ မိူၼ်ၼင်ႇၵဝ်ႇ၊ ႁူႉဝႃႈၵိူတ်ႇၵေႃႈထဝ်ႈ ႁူႉဝႃႈထဝ်ႈၵေႃႈပဵၼ် ႁူႉဝႃႈပဵၼ်ၵေႃႈတေတၢႆၵူၺ်းၼႆဝႃႈ။ မၼ်းပဵၼ်ၶွင်တုၵ်ႉၶလူင်လူး မၼ်းပဵၼ်ၶွင်တူႇၶွင်ၼဝ်ႈ မၼ်းပဵၼ်ၶွင်တီႈမၼ်းၵိူင်းယူႇသေႇသေႇ မၼ်းပဵၼ်လီလူလီဢဝ်သင် ၵွပ်ႈပိူဝ်ႈၼၼ်ၼႃႇ ၵူၼ်းႁဝ်းၼႆႉ ၵွပ်ႈပိူဝ်ႈႁၵ်ႉၼႃႇလႄႈ လႆႈၽၢတ်ႇယၢၼ်ၵေႃႈ ပဵၼ်တုၵ်ႉၶၼႆ။ ယွၼ်ႉပိူဝ်ႈၸင်းၼႃႇလႄႈ လႆႈယူႇၸမ်ၼႆႉၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇၼႆဝႃႈ။ တုၵ်ႉၶၼႆႉ မၼ်းမီးလွင်ႈတၢင်းၵိူတ်ႇ ၸႃႇတိတုၵ်ႉၶ လွင်ႈတၢင်းထဝ်ႈ ၸရႃႇတုၵ်ႉၶ လွင်ႈတၢင်းတၢႆ မရၼတုၵ်ႉၶ လွင်ႈတၢင်းၽၢတ်ႇယၢၼ် တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းသိူၵ်ႈ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉၼႃႇ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉသိူၵ်ႈ ၼၼ်ႉၵေႃႈပဵၼ်တုၵ်ႉၶၼႆဝႃႈ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶ ဢၼ်တီႈႁဝ်းလႆႈမီးၼမ်ႉႁူၼမ်ႉတႃ လႆႈႁႆႈယွၼ်ႉမၼ်း မၼ်းၵေႃႈသမ်ႉၶႂ်ႈၸပ်းၵပ်းဢၼ်တီႈမၼ်းပဵၼ်ယူႇၼၼ်ႉၼႃႇ။ ၵွပ်ႈပိူဝ်ႈႁၵ်ႉၼႃႇ သမ်ႉလႆႈၽၢတ်ႇယၢၼ် ၵေႃႈပဵၼ်တုၵ်ႉၶၼႃႇ။ မၼ်းမၵ်ႉထဝ်ႈၸွမ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈတင်ႈၸႂ်ထွမ်ႇလီလီ ၽြႃးပဵၼ်ၸဝ်ႈႁေႃးတြႃး ၵွပ်ႈပိူဝ်ႈႁဵတ်ႇႁၢၵ်ႈဢဝ် ဢၵျွင်းၼႆႉ လုၵ်ႉမႃးတီႈလႂ်၊ လုၵ်ႉမႃးတီႈၵႂၢမ်းယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ မိူဝ်ႈဢိမ်ႇ။ ႁူၼၼ်ႉ ၸိူၵ်ႈသဵင်ဢၼ်လီ၊ တႃၼၼ်ႉ ၸိူၵ်ႈႁၢင်ႈဢၼ်လီ၊ ၵူႈလင်ၼၼ်ႉ ၸိူၵ်ႈၼူမ်ဢၼ်လီ၊ လိၼ်ႉၼၼ်ႉ ၸိူၵ်ႈဢရသႃႇဢၼ်လီ၊ တူဝ်ၼၼ်ႉ ၸိူၵ်ႈတုမ်ႉတိူဝ်ႉဢၼ်လီ၊ ၸႂ်ၼႆႉသမ်ႉ ၸိူၵ်ႈဢၼ်လီထွမ်ႇ။ ဢၼ်တီႈၸဝ်ႈၵဝ်ႇထွမ်ႇႁူၼၼ်ႉၼႆသမ်ႉ ႁူၼၼ်ႉ ၸၢင်ႈထွမ်ႇဢၼ်မိူၵ်ႈ၊ တႃၼၼ်ႉသမ်ႉ ၸၢင်ႈတူၺ်းဢၼ်မိူၵ်ႈ၊ ၵူႈလင်ၼၼ်ႉ ၸၢင်ႈၼူမ်ဢၼ်မိူၵ်ႈ ဢၼ်ၽိတ်း၊ သူပ်းၼၼ်ႉသမ်ႉ ၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉသမ်ႉ ၸၢင်ႈထိတိူဝ်ႉဢၼ်ၽိတ်း၊ ၸႂ်ၼႆႉသမ်ႉ ၸိူၵ်ႈဢၼ်ၽိတ်း။ ထိုင်ဝႃႈမၼ်းလီထွမ်ႇႁူ သမ်ႉၵႂႃႇထွမ်ႇၸပ်းမဵဝ်း မၼ်းၵေႃႈသမ်ႉၽိတ်းၼင်ႇၵဝ်ႇဢႃႈ။ ႁူၼႆႉၵေႃႈ ပေႃးၵႂႃႇထွမ်ႇတီႈမၼ်းဢမ်ႇၸႂ်ႈမဵဝ်းတြႃးၼႆၵေႃႈ သမ်ႉၽိတ်းယူႇၼင်ႇၵဝ်ႇဢႃႈ။ တႃၼၼ်ႉၵေႃႈ ပေႃးၵႂႃႇတူၺ်းတီႈမဵဝ်းမၼ်းဢမ်ႇၸႂ်ႈတြႃးၼၼ်ႉၵေႃႈ ၽိတ်းယူႇၼင်ႇၵဝ်ႇဢႃႈ။ ပေႃးမေႃတူၺ်းၵေႃႈ ပဵၼ်တြႃးၼၼ်ႉၼႃႇ၊ ပေႃးဢမ်ႇမေႃတူၺ်းၵေႃႈ ဢမ်ႇပဵၼ်တြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ႁေႃးတြႃးပၼ်ၸိူင်ႉၼႆဢေႃႈ။ ၼႆႉၵေႃႈ မၵ်ႉၵလိၼႆႉ ဝူၼ်ႉလွင်ႈဢၼိၸ်ႉၸ တုၵ်ႉၶ ဢၼတ်ႉတ ဢေႃႈ ၶၼ်ႇထႃႇႁႃႈပိူင်ၼႆႉ ၼႆႉမၼ်းပဵၼ်ၵွင်တုၵ်ႉၶ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီးၼၼ်ႉ လွင်ႈတၼ်ႇႁႃႇတၢင်းလင်လႄႈသင် တၢင်းၼႃႈလႄႈသင် ပတ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉလႄႈသင် ၼႂ်းတၼ်ႇႁႃႇသၢမ်တူဝ်သၢမ်ဢၼ်ၼၼ်ႉၼႆႉၵေႃႈ ပွႆႇၽႃႈဝၢင်းပဵၼ်ဢၼတ်ႉတ မူတ်းမူတ်းသဵင်ႈသဵင်ႈၵေႃႈ ဢဝ်တၼ်ႇႁႃႇၼႆႉ တူၵ်းၶၢတ်ႇပႅတ်ႈ မူတ်းမူတ်းသဵင်ႈသဵင်ႈဝႃႈ။ ပေႃးတူၵ်းၶၢတ်ႇပႅတ်ႈ မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ပဵၼ်ရႁၼ်းတႃႇၼၼ်ႉၼႃႇ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ လႄႈ ဢၽိၺ်ႇၺႃႇၼၼ်ႉၼႃႇ ဝိၼ်ပွၵ်ႈမႃးၶိုၼ်းဢဝ် ၵမ်းၼႆႉ မိူဝ်ႈပႆလႆႈပႆၵႂႃႇ ထိုင်မိူဝ်ႈပွၵ်ႈၼႆႉ ဝိၼ်ပွၵ်ႈမႃးၼႃႇ။ ၼႆႉၵေႃႈ တူဝ်ၼင်ႇၽြႃးပဵၼ်ၸဝ်ႈႁဝ်းၼႆႉ ယင်းဝႃႈပဵၼ်တူဝ်တူႇတူဝ်ၼဝ်ႈၼႃႇ။ ဢၼ်ႁဝ်းၼႆႉ မၼ်းတိၵ်းၶလႃႇၼႃႇ။ ဢင်ႇၵႃႇလၵ်ႉၶၼႃႇ ၽြႃးပဵၼ်ၸဝ်ႈၼႆႉၵေႃႈ တဵမ်ထူၼ်ႈၼေႃႈ၊ ပိူင်ႈၵၼ်ၽႃႉလႄႈလိၼ်ၼႃႇ ၵေႃႈတေဢဝ်ႁဝ်းလႄႈ ၽြႃးပဵၼ်ၸဝ်ႈ တႅၵ်ႈၼိူင်းၵၼ်ၼႆ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၼႆႉ ဢမ်ႇၶလႃႇႁင်းဢိတ်းဢႃႈ။ ၵွပ်ႈပိူဝ်ႈၼၼ် ႁဝ်းဝူၼ်ႉတူၺ်းၵေႃႈ မၼ်းပေႃးတေႁၼ်လီလီဝႃႈ မၼ်းလီလူလီတူၺ်းလီလႆႈဢႃႈ။ တူဝ်ႁဝ်းၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇၼုမ်ႇသေႇသေႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၸိုင် ႁဝ်းလူဝ်ႇၵႂႃႇလိူၵ်ႈၵိူတ်ႇတီႈဢၼ်လီလီ ပေႃႈမႄႈလီလီ။ ပေႃးဝႃႈၽႂ်လိူၵ်ႈၵိူတ်ႇလႆႈ ၵေႃႉလႂ်ၶႂ်ႈၵႂႃႇၵိူတ်ႇတီႈမိူင်းၶိုၼ်ႈယႂ်ႇမႂ်ႇသုင်၊ ၵေႃႉလႂ်ၶႂ်ႈၵႂႃႇၵိူတ်ႇပဵၼ်လုၵ်ႈသထေး၊ ၵေႃႉလႂ်ၶႂ်ႈၵိူတ်ႇပဵၼ်လုၵ်ႈၶုၼ်မူတ်းယဝ်ႉ။ ၼႂ်းဝၢင်းၼႂ်းႁေႃၼႆႉ ပဵၼ်လုၵ်ႈယိင်းလုၵ်ႈၸၢႆး ၽြႃးၸဝ်ႈ ၶုၼ်ႁေႃၶမ်း တဵမ်မူတ်းယဝ်ႉ။ မၼ်းမီးယဝ်ႉ တီႈဝၢၼ်ႈၼွၵ်ႈၼႃးပၢင်ႇၼၼ်ႉ။ တီႈတႄႉ မၼ်းဝႃႈလႆႈၼႃႇ လွင်ႈတၢင်းဢၼ်ၼၼ်ႉၼႃႇ မၼ်းဢဝ်ၵၢမ်ႇဝႃႈငၢႆႈၼႃႇ ၵၢမ်ႇၽႂ်ၵၢမ်ႇမၼ်း ဝႃႈငၢႆႈၼႃႇၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်တီႈဝႃႈမၼ်းၼၼ်ႉ ၵွပ်ႈပိူဝ်ႈသင်ၼႆ မၼ်း ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ႁဝ်းၼႆၼႃႇ မၼ်းပဵၼ်ဢၼတ်ႉတ။ တူဝ်ႁဝ်းၼၼ်ႉ မၼ်းဢမ်ႇၸႂ်ႈတူဝ်ႁဝ်း။ ႁဝ်းသမ်ႉထၢင်ႇဝႃႈပဵၼ်တူဝ်ႁဝ်း ႁႂ်ႈႁဝ်းပေႃးတိုၼ်ႇႁူႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်ၼႆႉၼႃႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ပျေႃႇမူၼ်ႈသိူဝ်းသႃႇၸႂ်မႃးၼၼ်ႉၼႆႉ ၸူမ်းၼႃႇ။ ၽႂ်ၵေႃႈၶႂ်ႈသွၵ်ႈၶႂ်ႈႁႃၵၼ်လူး ၵူၼ်းႁဝ်းၼႆႉ။ တီႈလႂ်မၼ်းယၢပ်ႇၽိုတ်ႇ တီႈလႂ်မၼ်းတုၵ်ႉၶၵေႃႈ ဢမ်ႇၶႂ်ႈယူႇၼႃႇ၊ တီႈလႂ်မၼ်းပျေႃႇမၼ်းမူၼ်ႈၵေႃႈ ၶႂ်ႈၵႂႃႇတီႈၼၼ်ႈလူး။ ယူႇလၢႆမိူင်း ႁဝ်းပေႃးၶႂ်ႈႁၢမ်းၼၼ်ႉၼႃႇ။ မိူင်းပိူၼ်ႈႁႃၵိၼ်ငၢႆႈဝႃႈ၊ ငိုၼ်းပိူၼ်ႈၵေႃႈၶိုၼ်ႈဝႃႈ၊ ငိုၼ်းၵႃႈၶၼ်ပိူၼ်ႈၵေႃႈယႂ်ႇဝႃႈ။ ပိူၼ်ႈၵေႃႈ ဢွၼ်ၵၼ်ပၢႆႈမႃးမိူင်းထႆးၼၼ်ႉၼႃႇ။ ၵူၼ်းမိူင်းႁဝ်းၵေႃႈ ဢွၼ်ၵၼ်ပၢႆႈမႃးၼႂ်းၼႄႇၸၢပ်ႈ မႃးႁႃပၢႆးမၢၵ်ႈမီး။ ဢၼ်ယူႇၵေႃႈ ယူႇၵႂႃႇ လိူဝ်သေၵူၼ်းထဝ်ႈဝႆႉၼႃႇ ယူႇႁိူၼ်း၊ ၵူၼ်းၼုမ်ႇၼႆႉ ပိူၼ်ႈမႃးၵၼ်မူတ်းယဝ်ႉၼႃႇ။ ၵွပ်ႈပိူဝ်ႈပၢႆႈတၢင်းတုၵ်ႉၶလႄႈ ၶႂ်ႈမႃးႁွတ်ႈထိုင်တီႈတၢင်းသုၶ။ တီႈမၼ်းႁဵတ်းငၢႆႈ လူမ်ငၢႆႈ တီႈမၼ်းႁႃလိူင်ႇၵိၼ်လိူင်ႇၼၼ်ႉၼႃႇ၊ တီႈမၼ်းမီးၸွပ်ႇမီးၸေးၼၼ်ႉၼႃႇ။ တႄႇၵူၼ်းႁဝ်းၼႂ်းလူၵ်ႈလေႃးၵႃႉၶဝ် မၼ်းၵေႃႈထၢင်ႇဢၼ်ၼၼ်ႉ မၼ်းပဵၼ်ဢၼ်ပျေႃႇ။ တီႈတႄႉ မၼ်းၶႂ်ႈယႂ်ႇၶိုၼ်ႈယႂ်ႇမႂ်ႇသုင်ၵႃႈႁိုဝ်ၵေႃႈယဝ်ႉ ၼႂ်းဝၢၼ်ႈမိူင်းၼၼ်ႉ ပေႃးၸႂ်ႁဝ်းယင်းတႅမ်ႇမူၼ်ႇၼႆတႄႉ မၼ်းၵေႃႈဢမ်ႇမီးၽွၼ်းလီသင်။ မၼ်းၶိုၼ်ႈယႂ်ႇလွင်ႈ ႁူဝ်ႁိူၼ်းၸႂ်ၵူၼ်းႁဝ်းသမ်ႉတႅမ်ႇ။ လွင်ႈတၢင်းၶိုၼ်ႈယႂ်ႇၼႆႉ မၼ်းဢမ်ႇၸႂ်ႈဝႃႈ ဢဝ်တႃၼိူဝ်ႉတူၺ်းလႆႈ။ တူဝ်ပဵၼ်တႃၼႂ်း ဢၼ်ၶိုၼ်ႈယႂ်ႇၼႂ်းၸိတ်ႉၸႂ်ၼႆႉ ပဵၼ်ၶေႃႈဢၼ်ၼမ်လွင်ႈလိူဝ်ပိူၼ်ႈသဵင်ႈသဵင်ႈ။ ဢီႈသင်ၵေႃႈ မၼ်းလုၵ်ႉတီႈၸႂ်ၵူၼ်းမႃးသဵင်ႈသဵင်ႈဢႃႈ။ မၼ်းလုၵ်ႉတီႈၼႂ်းပျႃးၼႂ်းႁၢင်ႈ ၽၢင်ၸႂ်ၼႃႇ။ လႄႈၵေႃႈ ပိူဝ်ႈၼၼ် ၵူၼ်းႁဝ်းၼႆႉ မၼ်းၵူဝ်တုၵ်ႉၶ မၼ်းၵေႃႈပၢႆႈတၢင်းတုၵ်ႉၶ ယၢပ်ႇၶိုၼ်ႈၼႆႉ မႃးႁႃလွင်ႈတၢင်းသုၶ တီႈၵတ်းယဵၼ် တႅၼ်းႁႃငိုၼ်း လႆႈၼမ်လႆႈလိူင်ႇ ၸိူဝ်းၼၼ်ႉ ဢေႈ မၼ်းႁႃငိုၼ်းလႆႈမၢၼ်ႇ ၸိူဝ်းၼၼ်ႉ မၼ်းသမ်ႉၵူဝ်ၼႃႇ လွင်ႈတၢင်းတုၵ်ႉၶၼႃႇ မၼ်းသမ်ႉတိတ်းယဝ်ႉၼႃႇ။ ပၢၼ်ၼႆႉ ပေႃးမႃးမူၼ်ႈမႃးပျေႃႇယဝ်ႉ ယၢမ်ႈယူႇလႆႈ လႆႈငိုၼ်းလႆႈတွင်းၼမ်ယဝ်ႉၼႆၵေႃႈ ဝၢႆးသေၼၼ်ႉၼႆ ပေႃးၵႂႃႇၼႆၵေႃႈ ပေႃးငိုၼ်းသဵင်ႈဢဝ် ၸႂ်တိတ်းၶိုၼ်း ၶႂ်ႈပွၵ်ႈမႃးၶိုၼ်းယဝ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼေႃႈ၊ ပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်းၼႃႇ။ ၼႂ်းလူၵ်ႈလေႃးၵႃႉၼႆႉ ဝႃႈမိူင်းလႂ်မိူင်းလႂ် မိူင်းႁဝ်းၵေႃႈပၢႆႈ ၶဝ်ၵႂႃႇႁႃမိူင်းထႆး၊ ၵူၼ်းယူႇၼႂ်းမိူင်းထႆးၵေႃႈ သမ်ႉပၢႆႈၵႂႃႇႁႃမိူင်းၼွၵ်ႈၼင်ႇၵဝ်ႇ၊ ၶဝ်ၵေႃႈဢမ်ႇယူႇလႆႈၼႂ်းမိူင်းၶဝ်ၵေႃႈ။ ပေႃးတေႁႂ်ႈၶဝ်ၵႂႃႇႁဵတ်းၵၢၼ်မိူၼ်ႁဝ်းႁဵတ်းၵေႃႈ ၶဝ်သမ်ႉဢမ်ႇႁဵတ်းလႆႈဝႃႈ။ ပေႃးတေႁႂ်ႈၶဝ်လႆႈငိုၼ်းလိူၼ် လၢႆလၢႆၽၼ်းၵေႃႈလႆႈ ၶဝ်ဢမ်ႇႁဵတ်းလႆႈဝႃႈ။ ၶဝ်ၵေႃႈသမ်ႉၶိုင်ပွင်ၵၢၼ် တႃႇတေႁႂ်ႈငိုၼ်းမၼ်းၼမ်လိူဝ်ၼၼ်ႉ ၵႂႃႇယူႇမိူင်းသပၢၼ်ႇၼႆႉ ယူႇမိူင်းဢင်းၵိတ်ႉၼႆႉ ၵႂႃႇယူႇမိူင်းသိင်ႇၵပူဝ်ႇ မလေးသျႃးၼႆႉ ၸိူဝ်းၼႆႉ ၶဝ်ၵေႃႈသမ်ႉၵႂႃႇတၢင်းတွင်ဝႃႈၼၼ်ႉ ၵႂႃႇယူႇၼႂ်းမိူင်းၵူဝ်းရီးယႃးၼႆႉ ၸိူဝ်းၼႆႉ ၶဝ်သမ်ႉပၢႆႈၵႂႃႇမိူင်းထႆး ၶဝ်သမ်ႉၶိုၼ်း လုၵ်ႉမိူင်းထႆး ပၢႆႈၵႂႃႇတၢင်းမိူင်းၼင်ႇၵဝ်ႇဝႃႈ။ ၵၢၼ်မိူင်းၶဝ်ၵေႃႈ ၶဝ်ဢမ်ႇႁဵတ်းလႆႈၼင်ႇၵဝ်ႇဝႃႈ။ လႄႈၵေႃႈ ပိူဝ်ႈၼၼ်ၼႃႇ ၶဝ်ၵေႃႈသမ်ႉထၢင်ႇယႂ်ႇမိူင်းပိူၼ်ႈၼင်ႇၵဝ်ႇ။ လႄႈၵေႃႈ ပိူဝ်ႈၼၼ်ၼႆႉ ဢဝ်ၼႂ်းလူၵ်ႈလေႃးၵဝႃႈၼႆႉ မၼ်းပဵၼ်ၼၼ် မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉ ဢီႈပေႃႈ။ ၵေႃႈၼႆ ပေႃးၼႂ်းလေႃးၵုတ်ႉတရႃႇဝႃႈၼႆႉၼႆႉ တုၵ်ႉၶမႃးၵိုဝ်းၵေႃႈ ယႃႇပေၵူဝ်မၼ်း။ သုၶမႃးၵိုဝ်းၵေႃႈ ယႃႇပေၼႅတ်ႈၸူမ်းတိူဝ်ႉ တုၵ်ႉဢမ်ႇၶီ လီဢမ်ႇသိူဝ်းၼႆၼႃႇ။ ၵွပ်ႈပိူဝ်ႈတုၵ်ႉၶၼႆႉ ႁဝ်းပၢႆႈၵိုဝ်းၵေႃႈဢမ်ႇပူၼ်ႉ။ တုၵ်ႉၶၼႆႉ မၼ်းဢမ်ႇၸႂ်ႈဝႃႈ တုၵ်ႉၶလွင်ႈဢၼ်ယူႇသဝ်း လွင်ႈၵိၼ်လွင်ႈဝႃႈ လွင်ႈပၢႆးမၢၵ်ႈမီး ဢမ်ႇတဵမ်ထူၼ်ႈၼႂ်းတုၵ်ႉၶ ဢမ်ႇၸႂ်ႈ။ ပေႃးၼႂ်းတြႃးဝႃႈ ဢၼ်တုၵ်ႉၶလိူဝ်ပိူၼ်ႈၼၼ်ႉ တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶလိူဝ်ပိူၼ်ႈတီႈသုတ်း။ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ လႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇမၵ်ႉဢမ်ႇၸိူၵ်ႈ ပဵၼ်တုၵ်ႉၶ။ မၼ်းယူႇၸမ်ဝႆႉသေႇသေႇၼႃႇ။ ပွင်ႇဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼ်တႃႇတေတုၵ်ႉၶလိူဝ်ၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးဢၼ်လႂ်ထႅင်ႈ ၼႂ်းလူၵ်ႈလေႃးၵၼႆႉ။ ၼႆႉ မၼ်းမၢၵ်ႈမီးလီပဵၼ် မၼ်းၶိုၼ်ႈယႂ်ႇမႂ်ႇသုင် ပဵၼ်ၶုၼ်ပဵၼ်ၸွမ် ၵေႃႈမၼ်းမေႃတၢႆဢဝ်ၼႃႇ မေႃမီးယေႃးၵႃႇဢဝ်ၼႃႇ မေႃထဝ်ႈဢဝ်ၼႃႇ မၼ်းၵေႃႈဢမ်ႇပူၼ်ႉၼေႃႈ တၢင်းတုၵ်ႉၶၼႆႉ။ ဢမ်ႇၸႂ်ႈဝႃႈ မၢၵ်ႈမီးလီပဵၼ်ၼႆႉ မၼ်းတေပူၼ်ႉတၢင်းတုၵ်ႉၶၼေႃႈ။ ပေႃးဢဝ်တြႃးဝႃႈၼႆႉ မၼ်းပဵၼ်ၼၼ်ၼႃႇ။ ပေႃးဢဝ်တြႃးဝိပသ်သၼႃႇ တြႃးၽြႃးပဵၼ်ၸဝ်ႈဝႃႈၼႆႉ လိူဝ်သေၽြႃးပဵၼ်ၸဝ်ႈဝႃႈ ပဵၼ်ထိုင်ၶုၼ်ႁေႃၶမ်းၼႆႉ ပဵၼ်ထိုင်လုၵ်ႈၸၢႆးၶုၼ်ႁေႃၶမ်း တင်း 7 ဝၼ်း တေလႆႈဢုပ်ႉမိူင်း ၼႂ်းၽဝၸၢတ်ႈပၢၼ်လႂ်လႂ်ၼႆႉၵေႃႈ သၢင်ႈပႃႇရမီႇမႃးၼႆႉ ၸုၼ်ႉႁေႃ ၸုၼ်ႉႁိူၼ်း ၸုၼ်ႉလုၵ်ႈ ၸုၼ်ႉလၢင်း ၸုၼ်ႉမေးလူး။ ၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်းတုၵ်ႉၶလႄႈ တေလႆႈၸုၼ်ႉလွင်ႈပျေႃႇၼႃႇ ၸုၼ်ႉဢၼ်တူဝ်ၸဝ်ႈၵဝ်ႇမီးဝႆႉ တီႈဢၼ်တိတ်းၸပ်းၵပ်းမႃးႁိုင်ၼႆႉ တေလႆႈၸုၼ်ႉပႅတ်ႈၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းတုၵ်ႉၶၼႆႉ ပေႃးဢမ်ႇႁႃလွင်ႈတၢင်းတုၵ်ႉၶၼႆႉ မၼ်းဢမ်ႇပူၼ်ႉလႆႈၼႃႇ။ တၢင်းတုၵ်ႉၶဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၼႆႉႁႃၼႃႇ ႁႃလွင်ႈတၢင်းတုၵ်ႉၶၼႃႇ။ မၼ်းဢမ်ႇၸႂ်ႈမိူဝ်ႈပၢၼ်ပဵၼ်ၽြႃးပဵၼ်ၸဝ်ႈ ပဵၼ်ၼေႃႇဢလွင်းၵေႃႈႁႃလူး။ ပဵၼ်ၸဝ်ႈယသေႉယႁၢၼ်းၼႆႉ ပၢႆႈၶဝ်ႈထိူၼ်ႇၶဝ်ႈၽႃႇ ၸၢင်ႈတိုဝ်းၵမ်တြႃး ႁိုင်ၼၼ်ႉလႄႈ သၢၼ်သမႃႇပၢတ်ႈလႄႈ တၢႆၵႂႃႇယူႇမိူင်းသၢင်။ မၢင်ၵေႃႉမၢင်ပွၵ်ႈၵေႃႈ တၢႆၵႂႃႇယူႇမိူင်းၽီ ပေႃးဢမ်ႇပႆႇၶဝ်ႈၵႂႃႇဝူတ်ႈပဵၼ်ၸဝ်ႈယသေႉၼႆၵေႃႈ ပဵၼ်ၶုၼ်မိူင်းၼႆၵေႃႈ ယူႇၼႂ်းတြႃးၼႆၵေႃႈ တေႃႇထိုင်တၢႆၵႂႃႇၼႆၵေႃႈ ၵႂႃႇႁွတ်ႈမိူင်းၽီၼၼ်ႉၼႃႇ။ ၼႆႉ သမ်ႉပွၵ်ႈၶိုၼ်းမႃးသၢင်ႈပႃႇရမီႇထႅင်ႈ တေႃႇထိုင်ပႃႇရမီႇပေႃးတဵမ်ထူၼ်ႈၼႆလႄႈ ၸင်ႇတေႁၼ်တြႃးမႃးလႄႈ ဢဝ်မႃးသင်ႇမႃးသွၼ်ႁဝ်း ပေႃးလႆႈထွမ်ႇလႆႈယိၼ်းလႆႈၸၢင်ႈလႆႈတိုဝ်းၵမ် တေႃႇထိုင်မိူဝ်ႈလဵဝ်ၼႆႉ။ ၽြႃးပဵၼ်ၸဝ်ႈႁဝ်း ပဵၼ်တူဝ်တႅၵ်ႈၵမ်းလဵဝ်ဢႃႈ။ ဢၼ်ႁဝ်းၼႆႉ ဢမ်ႇၶလႃႇမၼ်းၼႃႇ ပေႃးၽြႃးပဵၼ်ၸဝ်ႈတႅၵ်ႈၼႆႉ ပိူၼ်ႈပဵၼ်ထိုင်ၶုၼ်ႁေႃၶမ်းၼႆလႄႈ ပိူၼ်ႈယင်းပၢႆႈဢွၵ်ႇထိူၼ်ႇဢွၵ်ႇပႃႇ ယင်းၸုၼ်ႉလႆႈလႄႈ ၶႂ်ႈႁႃလွင်ႈတၢင်းတုၵ်ႉၶၼႆႉ ၶိုဝ်းတုၵ်ႉၶပေႃးသုတ်းၵႂႃႇၼႆႉ ဢမ်ႇတိတ်းၼႃႇ လွင်ႈတၢင်းဢၼ်သုၶၼႆႉ။ တုၵ်ႉၶၼႆႉ ဢမ်ႇၵူဝ်ၼႃႇ။ တႄႇဝႃႈ တုၵ်ႉဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈ တုၵ်ႉၼၼ်ႉ ယႃႇပေၵူဝ်လႃႇ တုၵ်ႉၶၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတၼင်ႇၵဝ်ႇ တုၵ်ႉၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ။ မၼ်းၶႂ်ႈတုၵ်ႉၶၵေႃႈ မၼ်းတုၵ်ႉၶ၊ မၼ်းၶႂ်ႈသုၶၵေႃႈ သုၶ။ ပေႃးႁဝ်းၵႂႃႇတိတ်းၸွမ်းမၼ်း မၼ်းဢမ်ႇလႆႈၼႃႇ။ တႄႇပေႃးႁူႉလွင်ႈတၢင်းမၼ်းဝႃႈ ဢေႃႈ မၼ်းဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ။ တုၵ်ႉၶၼၼ်ႉၵေႃႈ သုၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ။ ပေႃးပဵၼ်ၼၼ်မႃးၼႆ မၼ်းၶႂ်ႈမႃးၵိူဝ်ၵေႃႈ ႁဝ်းၵေႃႈဢမ်ႇၵူဝ်။ ပေႃးႁဝ်းဢမ်ႇႁူႉလွင်ႈမၼ်းၼႆ ႁဝ်းၵူဝ်တိၵ်းတိၵ်းဢႃႈ။ ပေႃးတုၵ်ႉၶ ပေႃးၸဵပ်း ပေႃးၵူၼ်ႉ ပေႃးၶိုၼ်ႈမႃး ၶႂ်ႈၼိုင်တိၵ်းတိၵ်းဢႃႈ၊ ၶႂ်ႈၵူဝ် ၶႂ်ႈၵၢၼ်ႉတိၵ်းတိၵ်းဢႃႈ၊ ၶႂ်ႈၶၢၼ်ႉတိၵ်းတိၵ်းဢႃႈ၊ ၶႂ်ႈမွင်းၶိင်ႇတိၵ်းတိၵ်းဢႃႈ။ ပေႃးႁူႉလွင်ႈမၼ်းယဝ်ႉၵေႃႈ တႃႇမၼ်းတေယိူၼ်ႉလႆႈၵႄႇ မၼ်းတေယိူၼ်ႉလႆႈၼမ်ဢႃႈ။ တႃႇမၼ်းယိူၼ်ႉလႆႈၼမ်ၵေႃႈ မၼ်းတေသုတ်းမိူဝ်ႈလႂ်မိူဝ်ႈၼၼ်ႉၵႂႃႇ။ ၵူၼ်းဢၼ်တေဢမ်ႇမီးလွင်ႈတၢင်းယိူၼ်ႉၵေႃႈ မၼ်းတေယိူၼ်ႉမႃး၊ မေႃႁဵတ်းၵေႃႈ မၼ်းတေမေႃႁဵတ်းမႃး။ ပေႃးႁူႉလွင်ႈမၼ်းတႄႉတႄႉ ၸႂ်ႈႁႃႉဢမ်ႇၸႂ်ႈ။ မၢင်ၵေႃႉၵေႃႈ ၸၢင်ႈတႄႉၵေႃႈ ႁၼ်တႄႉၼင်ႇၵဝ်ႇ။ ပေႃးၼင်ႈၼင်ႈလႄႈ ဢမ်ႇၶိုၼ်ႈၼိုင် ၶၢႆႉတႄႉၵေႃႈ ၸဵပ်းႁၢႆၼင်ႇၵဝ်ႇၼႃႇ။ မၢင်ပွၵ်ႈပေႃး ၸဵပ်းမႆႈ တေၵႂႃႇႁဵတ်းၸိူင်ႉႁိုဝ်လႃႇ၊ ဢမ်ႇမီးၸဵပ်းဢဝ်လူးၼႆၵေႃႈ ယင်းမီးယူႇလူး။ ပေႃးၵူၼ်းႁဵတ်းတႄႉၵေႃႈ ႁၼ်တႄႉ ၸဵပ်းၼႆႉ ႁၢႆတႄႉၼႃႇ။ ပေႃးဢမ်ႇႁဵတ်းတႄႉတႄႉၵေႃႈ မၼ်းဢမ်ႇႁၼ်တႄႉၼႃႇ၊ မၼ်းၵေႃႈၸဵပ်းဢဝ်တိၵ်းၼၼ်ႉၼႃႇ။ ပေႃးတူၺ်းတေႃႇထိုင်ၸဵပ်းမၼ်း ပေႃးသုတ်းၵႂႃႇ တုၵ်ႉၶပေႃးသုတ်းၵႂႃႇၵေႃႈ ဢေႃႈ တီႈတႄႉၵေႃႈ သုတ်းယူႇ မူတ်းယူႇ။ ၵူၺ်းၵႃႈ လွင်ႈၸဵပ်းၼႆႉ မၼ်းလူဝ်ႇမီးလွင်ႈတၢင်း ယိူၼ်ႉတူဝ်ယိူၼ်ႉၸႂ်ၸွမ်းဢႃႈ။ မၢင်ပွၵ်ႈယိူၼ်ႉတူဝ်ၵူၺ်း မၼ်းဢမ်ႇယိူၼ်ႉၸႂ်ၼႃႇ။ ၶၢမ်ႇပူၼ်ႉၵႂႃႇပူၼ်ႉမႃး ၼႆတီႈၵႅၼ်ႇၼႃႇ။ ၸူၼ်ႉတူဝ်ၵူၺ်းၼႃႇ။ ၵူၺ်းၵႃႈ ၸႂ်လိုၵ်ႉလိုၵ်ႉ ႁဝ်းဢမ်ႇၶႂ်ႈပွႆႇ ၶႂ်ႈၽႃႈ ၶႂ်ႈဝၢင်းၼၼ်ႉၼႃႇ။ ၸင်ႇဝႃႈ လွင်ႈတူဝ်ၵေႃႈ တေလႆႈယိူၼ်ႉလႆႈ၊ လွင်ႈၸႂ်ၵေႃႈ တေလႆႈယိူၼ်ႉလႆႈ၊ လွင်ႈၸႂ်ၵေႃႈ တေႁပ်ႉလႆႈ။ တူဝ်ႁပ်ႉလႆႈၵေႃႈ ၸႂ်ၵေႃႈ တေလႆႈႁပ်ႉလႆႈ။ မၢင်ပွၵ်ႈၼႆႉ မၼ်းႁပ်ႉတူဝ်လႆႈ မၼ်းဢမ်ႇႁပ်ႉၸႂ်လႆႈ။ မၢင်ပွၵ်ႈ ႁပ်ႉၸႂ်လႆႈ သမ်ႉဢမ်ႇႁပ်ႉတူဝ်လႆႈၼႆ ပွင်ႇဝႃႈ မၼ်းဢမ်ႇၶဝ်ႈၵၼ်ၼႃႇ။ မၼ်းၶႂ်ႈမႃးတီႈတူဝ်ၵေႃႈယဝ်ႉ ႁႂ်ႈၸုၼ်ႉလႆႈ၊ မၼ်းၶႂ်ႈမႃးတီႈၸႂ်ၵေႃႈယဝ်ႉ ႁႂ်ႈၸုၼ်ႉလႆႈ၊ မၼ်းၶႂ်ႈမႃးတီႈၸဵပ်းၼႆၵေႃႈယဝ်ႉ ႁႂ်ႈၸုၼ်ႉလႆႈ။ ပေႃးမိူဝ်ႈၼၼ်ႉမႃးတႄႉ မၼ်းၵေႃႈၵႂႃႇလူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ် လွင်ႈ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းသႂ် ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ မိူၼ်ၼင်ႇၼမ်ႉၼႆႉၼမ်ႉမၼ်း။ တုၵ်ႉၶဢၼ်ဝႃႈၼႆႉ မၼ်းၶႂ်ႈလႅၼ်ႈပၢႆႈၵႃႈႁိုဝ်ၵေႃႈ ထိုင်တီႈဢမ်ႇပူၼ်ႉလႆႈ။ ပေႃးမိူဝ်ႈဢမ်ႇပူၼ်ႉမၼ်းလႆႈၼႆႉ သမ်ႉတေလႆႈႁဵတ်းႁိုဝ်လႃႇ၊ တေလႆႈမေႃၽိုၵ်းယူႇၸွမ်းမၼ်း။ မိူၼ်ၼင်ႇၼမ်ႉၼႆႉၼမ်ႉမၼ်းၼႃႇ ယူႇၸွမ်းၵၼ်ၵေႃႈ မၼ်းဢမ်ႇတိတ်းၵၼ်။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉၼႆႉ ႁၼ်ယူႇ ႁူႉယူႇ ယဝ်ႉယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ႁဵတ်းၸိူင်ႉၼႆ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ မၼ်းပဵၼ်ဢၼတ်ႉတၵူၺ်း၊ ဢမ်ႇမီးတူဝ် မီးၶႃ မီးမိုဝ်း မီးႁူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ထမ်းမီးႁၼ် ထမ်းၸႂ်ႁူႉ။ ထမ်းမီးႁၼ်ၼႆႉ ပဵၼ်သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ ထမ်းၸႂ်ႁူႉၼႆႉ ပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။